ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထတ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထတ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတ တေၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉပွင်း ၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈၼႆႉ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆႉ ဢဝ်တင်ႈတႄႇသေၵေႃႈ တေႃႇပႆတီႈၼၼ်ႈ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဝႃႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် လႅၵ်ႈလၢႆႈၶၢႆႉၵိူင်းမႃးယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး ဢမ်ႇၶႂ်ႈပဵၼ်ၵေႃႈပဵၼ်မႃး ဢမ်ႇၶႂ်ႈတၢႆၵေႃႈတေလႆႈတၢႆၼႆ။ ၵွပ်ႈၼၼ်လႄႈ ၶိင်ႇၶၢဝ်းၶၢဝ်းယၢမ်းမၼ်းၼၼ်ႉ ဢၼ်ဝႃႈၼမ်မႃးၼႆႉ မၼ်းမီးဢႃႈ မၼ်းၸမ်မႃး မၼ်းပွတ်းမႃး မၼ်းၸမ်ၽင်ႇမႃးလွႆးလွႆးဢႃႈ။ ၵွပ်ႈၼၼ်လႄႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼၼ်ႉႁႂ်ႈ ဢသၢၵ်ႈၵူၼ်းၼႆႉ ယူႇလႆႈမွၵ်ႈၵႃႈႁိုဝ်ၵူၺ်း 70 80 90။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းပေႃးႁူႉႁၼ်ပွင်ႇၸႅင်ႈလႅင်းသႂ် လွင်ႈတၢင်းသင်ႇဝေႇၵတြႃး ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉတၢင်းထဝ်ႈလႆႈ။ ႁဝ်းမီးလွင်ႈတၢင်းၸဵပ်းတၢင်းမႆႈပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းၸဵပ်းတၢင်းမႆႈလႆႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းမီးလွင်ႈတၢင်းၽၢတ်ႇယၢၼ် မီးလွင်ႈတၢင်းထူပ်းၺႃးၵေႃႈ မီးလွင်ႈတၢင်းၽၢတ်ႇယၢၼ် ပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလႆႈလွင်ႈတၢင်းၽၢတ်ႇယၢၼ်ၼႆႉ။ ႁဝ်းမီးၵၢမ်ႇ ပဵၼ်ၸိူဝ်ႉပဵၼ်ၽၼ်းမၼ်းၼႆႉၼႃႇ ၵၢမ်ႇလီလႆႈၵၢမ်ႇႁၢႆႉ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ႁဵတ်းဢၼ်လႂ်ဝႆႉၼႆၵေႃႈ မၼ်းတေဢမ်ႇႁၢႆၵႂႃႇတၢင်းလႂ် တေလႆႈၶၢမ်ႇ တေလႆႈၸၢမ်ႇ ပေႃးႁဵတ်းႁၢႆႉၵေႃႈ တေလႆႈၶၢမ်ႇ ပေႃးႁဵတ်းလီၵေႃႈ တေလႆႈၸၢမ်ႇ။ လႄႈၵွပ်ႈၼၼ်လႄႈ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉ မၼ်းယူႇၼိူဝ်လီ ပိုၼ်ႉထၢၼ်ၼႆႉ မၼ်းတိုၼ်းလီဝႆႉယူႇယဝ်ႉဢႃႈ။ ၵူၺ်းၵႃႈ ပေႃးမၼ်းလႆႈဢၼ်ယူႇၼိူဝ်လီၼႆၵေႃႈ မၼ်းၶႅၼ်းလီႁႃတီႈဝႃႈဢမ်ႇမီး။ လီမၢင်ၸိူဝ်းၼႆႉ မၼ်းမေႃသဵင်ႈ လီၼႂ်းလေႃးၵၼႆႉ လီၼႂ်းလေႃးၵုတ်ႉတရႃႇၼႆႉ လီယဝ်ႉလီထႅင်ႈ ဢမ်ႇသဵင်ႈဢိတ်းၵေႃႈ တေႃႇထိုင်ႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ်။ ႁဝ်းဝႃႈ လီၼႂ်းလေႃးၵုတ်ႉတရႃႇ လီၼႂ်းလေႃးၵၼႆႉ မေႃသဵင်ႈၼင်ႇၵဝ်ႇဢႃႈ ပေႃးၸႂ်ႉၵေႃႈ လီလိူဝ်သေလီ ၼႂ်းလေႃးၵုတ်ႉတရႃႇၼႆႉ မေႃသဵင်ႈၵႂႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေၶႂ်ႈလိူၵ်ႈဢဝ်ဢၼ်လႂ် တေႁဵတ်းၵၢၼ်မိူၵ်ႈႁႃႉ တေႁဵတ်းၵၢၼ်လီၼႂ်းလေႃးၵႁႃႉ တေႁဵတ်းၵၢၼ်လီၼႂ်းလေႃးၵုတ်ႉတရႃႇႁႃႉ။ ပေႃးႁဵတ်းၼႂ်းၵၢၼ်လီ ဢၵုသူဝ်ႇ ႁဵတ်းၵၢၼ်မိူၵ်ႈၼႆၵေႃႈ မၼ်းတိုၼ်းႁဵတ်းငၢႆႈယဝ်ႉ ၵၢၼ်မိူၵ်ႈၼႆႉ သွၼ်ၵေႃႈ မၼ်းတိုၼ်းႁူႉဢႃႈ။ ဢၼ်ၼၼ်ႉ မၼ်းႁဵတ်းၵၢၼ်တႃႇလီၵႂႃႇ ပဵၼ်ဢပႄႇသီႇၽုမ်ႇမိ ႁဝ်းၵေႃႈလိူၵ်ႈဢဝ်။ ပေႃးဝႃႈမၼ်းႁဵတ်းငၢႆႈသေတႃႉၼႆၵေႃႈ ၵူၼ်းၼႆႉၵေႃႈ သမ်ႉၸိူၵ်ႈႁဵတ်းၵၼ်ၼမ် လွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီၼႆႉ မၼ်းၵေႃႈၸိူၵ်ႈႁဵတ်းၵၼ်ၼမ်ၼႃႇ။ လွင်ႈဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ ၸိူဝ်းၼၼ်ႉ လွင်ႈၸႂ်ဝူၼ်ႉဢမ်ႇလီ မၼေႃးတုၸရိၵ်ႈသၢမ် ဝၸီႇတုၸရိၵ်ႈသီႇၼႆႉ လွင်ႈလၢတ်ႈဢမ်ႇလီၵေႃႈ ၵႆႉလၢတ်ႈဢဝ်တိၵ်းတိၵ်းဢႃႈ။ လွင်ႈႁဵတ်းဢမ်ႇလီၼႆႉၵေႃႈ မၼ်းသမ်ႉၸိူၵ်ႈႁဵတ်းတိၵ်းတိၵ်းဢႃႈ။ လွင်ႈၸႂ်ဝူၼ်ႉဢမ်ႇလီသၢမ်ပိူင်ၼႆႉ ပဵၼ်သင်လႃႇ။ ႁၼ်ပိူၼ်ႈမီး ၶွႆပိူၼ်ႈ ၶႂ်ႈၶွင်ပိူၼ်ႈၼႃႇ။ ၵေႃႈၼႆ သွင်မႃးၼႆႉ ပဵၼ်ၸႂ်တေႃးသ ပဵၼ်ၸႂ်ဢမ်ႇလီ ၶႂ်ႈပိူၼ်ႈလူႉပိူၼ်ႈသုမ်း ၶႂ်ႈပိူၼ်ႈတၢႆ ၼႆၼႃႇ။ သၢမ်မႃး ယုမ်ႇယမ်ၽိတ်း ယုမ်ႇယမ်တြႃးၽိတ်း ႁဵတ်းလီလႆႈလီဢမ်ႇမီး ႁဵတ်းႁၢႆႉလႆႈႁၢႆႉဢမ်ႇမီး။ သတ်ႉတဝႃႇတင်းမူတ်းတင်းသဵင်ႈၼႆႉ မၼ်းၵိုင်ႇၶိူဝ်းပဵၼ်ၶွင်ၵူၼ်းၼႆႉ။ ၵူၼ်းတၢႆၵေႃႈပဵၼ်ၵူၼ်းၵူၺ်း သတ်းတၢႆၵေႃႈပဵၼ်သတ်းၵူၺ်း ၼႃႇရၢႆးဝႃႈ ၼိပ်ႉပၢၼ်ႇဝႃႈ မိူင်းၽီၼႆႉ ပိူၼ်ႈလႅၼ်ႁဝ်းပႅတ်ႈၼႆႉ။ ဢၼ်ၼႆႉ လွင်ႈဝူၼ်ႉၽိတ်း လွင်ႈလၢတ်ႈၽိတ်းၼႃႇ လၢတ်ႈၽိတ်းမီးယူႇသီႇပိူင်။ မၢင်ပွၵ်ႈလၢတ်ႈလီလၢတ်ႈလေႃႈၵေႃႈ မၼ်းၽိတ်းၼင်ႇၵဝ်ႇ မၼ်းတေဝႃႈ လွင်ႈလၢတ်ႈမေႃလၢတ်ႈၼႆႉၵေႃႈ ၽိတ်းယူႇၼင်ႇၵဝ်ႇဝႃႈ။ လွင်ႈတၢင်းဝူၼ်ႉ လွင်ႈတၢင်းလၢတ်ႈဢမ်ႇလီ မီးသီႇပိူင်ဝႃႈ။ လၢတ်ႈၵမ်းပႅတ်ႉၵမ်းလႅၼ် ၼိုင်ႈဝႃႈ။ သွင်မႃး လၢတ်ႈၵမ်းၶႃႉၶၢႆဝႃႈ ဢဝ်ၵႂၢမ်းတၢင်းၼႂ်း ဢွၵ်ႇၵႂႃႇတၢင်းၼွၵ်ႈ ဢဝ်ၵႂၢမ်းတၢင်းၼွၵ်ႈ ၶဝ်ႈမႃးတၢင်းၼႂ်း သေႃႇသူၼ်းႁႂ်ႈပိူၼ်ႈၽိတ်းၵၼ်ၼႃႇ။ ဢၼ်ၼႆႉသွင် ဢၼ်ၼႆႉသၢမ်မႃးၼႆႉ လၢတ်ႈၵႂၢမ်းႁၢႆႉၵႂၢမ်းၸၢမ်းဝႃႈ ၵႂၢမ်းလႄႈၸႂ်သဵင်မၼ်းၸႂ်ၼၼ်ႉၼႃႇ လၢတ်ႈၸွမ်းတေႃးသၼၼ်ႉၼႃႇ ၵႂၢမ်းမၼ်းၼႆႉ ၸႂ်ဢူၵ်းလႄႈသဵင်မၼ်းၸႂ်ၼၼ်ႉၼႃႇ ႁွင်ႉဝႃႈ တိုၼ်းလၢတ်ႈၵေႃႈ တိုၼ်းၸႂ်လမ်ၼၼ်ႉၼႃႇ မီးယူႇတူဝ်ၵႆႉ မီးယူႇၵေႃႈ ပိူၼ်ႈလႆႈႁိူၼ်းၼၼ်ႉ ဝႃႈလႂ်ဝႃႈၼၼ်ႉ ဝႃႈလႂ်ဝႃႈၼၼ်ႉ ၵႆႉမီးယူႇၼႃႇ လၢတ်ႈၵႂၢမ်းႁၢႆႉၵႂၢမ်းၸၢမ်းၼၼ်ႉၼႃႇ။ ၵေႃႈၼႆ သီႇမႃးၼႆႉ လၢတ်ႈၵႂၢမ်းမီးၼမ်ႉမီးတူဝ်ဢႃႈ လၢတ်ႈလဵၼ်ႈလၢတ်ႈလေႃႈၼၼ်ႉၼႃႇ ထုၵ်ႇလီလၢတ်ႈတႄႉ လၢတ်ႈတႄႉၵေႃႈ ဢမ်ႇႁူႉတီႈတၢမ်ႇတီႈသုင်ၼၼ်ႉၼႃႇ လၢတ်ႈလဵၼ်ႈလၢတ်ႈလေႃႈၼၼ်ႉၼႃႇ ပိူၼ်ႈလၢတ်ႈတႄႉ ႁႂ်ႈလၢတ်ႈလဵၼ်ႈ ပေႃးပိူၼ်ႈလၢတ်ႈလဵၼ်ႈ ႁႂ်ႈဢဝ်ပဵၼ်တႄႉသေၼၼ်ႉၼႃႇ ဢၼ်ၼႆႉ လွင်ႈတၢင်းလၢတ်ႈလီမီးသၢမ်ပိူင် သီႇပိူင်ဝႃႈ။ ၵေႃႈၼႆ လွင်ႈတၢင်းႁဵတ်းဢမ်ႇလီၼႆႉ မီးသၢမ်ပိူင်ဝႃႈ ဢဝ်တူဝ်ၸႂ်ပိူၼ်ႈတၢႆၼိုင်ႈ လၵ်ႉဢဝ်ၶူဝ်းၶွင်ပိူၼ်ႈသွင် ၵူတ်ႉၽူဝ်ၵူတ်ႉမေးပိူၼ်ႈသၢမ်ဝႃႈ။ ဢၼ်ၼႆႉ လွင်ႈတၢင်းဢမ်ႇလီၼႆႉ မၼ်းမီးယူႇ 10 ပိူင်။ ၵေႃႈၼႆ လွင်ႈတၢင်းလီၼႆႉၵေႃႈ သမ်ႉၶိုၼ်းမီးယူႇ တင်း 10 ပိူင်ၼင်ႇၵဝ်ႇ။ လွင်ႈတၢင်း ၵႃႇယသုၸရိတ်ႉၼႆႉ ဝၸီႇသုၸရိတ်ႉသၢမ် မၼေႃးသုၸရိတ်ႉသၢမ် ဝၸီႇသုၸရိတ်ႉသီႇ ၵႃႇယသုၸရိတ်ႉသၢမ်ဝႃႈ မၼေႃးသုၸရိတ်ႉသၢမ် မၼ်းဝႃႈၼၼ်ႉ ႁၼ်ပိူၼ်ႈမီးၵေႃႈ ဢမ်ႇၶႂ်ႈပိူၼ်ႈဝႃႈ ႁူမ်ၸူမ်းၸွမ်းပိူၼ်ႈဝႃႈ ဢီးလူမီးၸႂ်မဵတ်ႉတႃႇၵရုၼႃႇၼိူဝ်ပိူၼ်ႈဝႃႈ ဢမ်ႇၶႂ်ႈလႆႈဝႃႈ ၶွင်ပိူၼ်ႈၼႆႉ ပိူၼ်ႈႁဵတ်းၵေႃႈ ၵၢမ်ႇပိူၼ်ႈၵူၺ်းဝႃႈ သေလၢႆဝႃႈ ဢၼ်ၼႆႉ ဢမ်ႇၶႂ်ႈလေႃးၽ ဢမ်ႇၶႂ်ႈလႆႈၶွင်ပိူၼ်ႈ တူဝ်ၸဝ်ႈၵဝ်ႇႁဵတ်းၵေႃႈ တူဝ်ၸဝ်ႈၵဝ်ႇလႆႈၵူၺ်း။ သွင်မႃးၼႆႉ မီးဝႃႈ ပိူၼ်ႈပဵၼ်ၸိူင်ႉၵေႃႈ ပိူၼ်ႈမၢၵ်ႈမီးလီပဵၼ် ပိူၼ်ႈလူႉပိူၼ်ႈသုမ်းၵေႃႈ ဢီးလူပိူၼ်ႈ ဢမ်ႇၵႂႃႇသႄႉၵႂႃႇၼႄး ဢမ်ႇၵႂႃႇ ပေႉၸႂ်ပိူၼ်ႈဝႃႈ။ ၵေႃႈၼႆ သမ်ႉယုမ်ႇယမ် ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ၊ ၽႂ်ႁဵတ်းႁၢႆႉၵေႃႈ လီလႆႈႁၢႆႉ၊ ၽႂ်ႁဵတ်းလီ လီလႆႈလီ၊ ၽႂ်ႁဵတ်းမိူၵ်ႈၵေႃႈ လီလႆႈႁပ်ႉတၢင်းမိူၵ်ႈၸဝ်ႈၵဝ်ႇၼႃႇ၊ ၽႂ်ႁဵတ်းတၢင်းလီၵေႃႈ ဢမ်ႇမီးၽႂ်ႁိမ် ၽႂ်ယႃႉ ၽႂ်ၵဝ်းလႆႈ။ ယုမ်ႇယမ်ၸိူင်ႉၼႆဝႃႈ လွင်ႈတၢင်းယူႇမၼ်ႈမၢၼ်ႇမႅၼ်ႈယူႇသၢမ်ပိူင် ဢမ်ႇမီးလွင်ႈလေႃးၽ တေႃးသ ဢမ်ႇမီးလွင်ႈတၢင်း မိတ်ႉသႃႇၸရိယ ၼႃႇ ပိူၼ်ႈႁွင်ႉဝႃႈ ၶွႆပိူၼ်ႈ ဢၼ်ဝႃႈၼႃႇလူဝ်ႇ ဢမ်ႇၼႃႇလူဝ်ႇပိူၼ်ႈၼႆႉ ဢမ်ႇမီးၼႆဝႃႈ။ ၼႆႉ လွင်ႈတၢင်းဝူၼ်ႉလီသၢမ်ပိူင် လွင်ႈတၢင်းလၢတ်ႈလီယူႇသီႇပိူင်ဝႃႈ ဢမ်ႇဝႃႈၵႂၢမ်းပႅတ်ႉၵႂၢမ်းလႅၼ်ၼိုင်ႈ ဢမ်ႇဝႃႈၵႂၢမ်းၶႃႉၵႂၢမ်းၶၢႆသွင် ဢမ်ႇဝႃႈၵႂၢမ်းႁၢႆႉၵႂၢမ်းၸၢမ်းသၢမ် ဢမ်ႇဝႃႈၵႂၢမ်းလဵၼ်ႈၵႂၢမ်းလေႃႈသီႇ ဢၼ်ၼႆႉႁွင်ႉဝႃႈသုၸရိတ်ႉ။ ၵေႃႈၼႂ်းၵႃႇယသုၸရိတ်ႉသၢမ်ၼႆႉ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈၼႆႉ မၼ်းၵေႃႈသမ်ႉၶိုၼ်းပိၼ်ႈၶိုၼ်းဝႆႉၼင်ႇၵဝ်ႇ။ လွင်ႈတၢင်း တုၸရိတ်ႉလႄႈ သုၸရိတ်ႉၼၼ်ႉၼႃႇ တုၸရိတ်ႉၵေႃႈႁဵတ်းၽိတ်းၼၼ်ႉၼႃႇ သုၸရိတ်ႉၵေႃႈဢမ်ႇႁဵတ်းၽိတ်းၼၼ်ႉၼႃႇ။ ၼႆႉမၼ်းမီးသဵၼ်ႈတၢင်းႁႂ်ႈႁဝ်းၵႂႃႇ သဵၼ်ႈတၢင်းဢၼ်ၼႆႉ မၼ်းပဵၼ်သဵၼ်ႈတၢင်းၶွင်တိုၵ်းလူၵ်ႈၵမ်ႇၽႃႇ ပိူၼ်ႈႁွင်ႉဝႃႈပဵၼ်သဵၼ်ႈတၢင်းလေႃးၵ သဵၼ်ႈတၢင်းဢၵုသူဝ်ႇလႄႈ သဵၼ်ႈတၢင်းၵုသူဝ်ႇ။ ၵေႃႈၼႂ်းသဵၼ်ႈတၢင်းလေႃးၵုတ်ႉတရႃႇ ၼႃႇ သဵၼ်ႈတၢင်းလေႃးၵုတ်ႉတရႃႇလႄႈ ဢၼ်ႁဝ်းမႃးဢွၼ်ၵၼ်ၼႆႉ ႁဵတ်းၸၢင်ႈတိုဝ်းၵမ် မေႃၽွင်းယၢမ်းမိူဝ်ႈလဵဝ်ၼႆႉ လွင်ႈတၢင်းသဵၼ်ႈတၢင်းလေႃးၵုတ်ႉတရႃႇ လွင်ႈတႃႇၼ သီႇလ လွင်ႈတၢင်းသမထ ဝိပသ်သၼႃႇ ပႃးၵႂႃႇမူတ်းမူတ်းဢႃႈ။ လွင်ႈပိင်ႇၺႃႇ သီႇလ သမႃႇထိ ၵေႃႈပႃးမူတ်းမူတ်းဢႃႈ ပဵၼ်ဢၼုလူမ်ႇပတိလူမ်ႇၵႂႃႇသဵင်ႈသဵင်ႈ။ ၵူၺ်းၵႃႈ ၼႂ်းလေႃးၵၼၼ်ႉၼႆႉၵေႃႈ မီးယူႇ တႃႇၼ သီႇလ သမထၼႆႉၵေႃႈမီးယူႇ မၼ်းပဵၼ်ပိုၼ်ႉထၢၼ်ၶွင်မၼ်း။ လွင်ႈလူႇလွင်ႈတၢၼ်း လွင်ႈဢဝ်သိၼ်ၵမ်သိၼ်ၼႆႉၵေႃႈမီးယူႇၼႃႇ လွင်ႈသဵၼ်ႈတၢင်းလေႃးၵီႇ ၵူၺ်းၵႃႈ သဵၼ်ႈတၢင်းလေႃးၵုတ်ႉတရႃႇၼၼ်ႉၼႆႉၵေႃႈမီးယူႇ တႃႇၼ သီႇလ သမထ ဝိပသ်သၼႃႇ ဢၼ်ၼႆႉပဵၼ်သဵၼ်ႈတၢင်းလေႃးၵုတ်ႉတရႃႇ။ တႃႇၼၸိူင်ႉႁိုဝ်လႃႇ သမ်ႉမီးတႃႇၼၸိူင်ႉႁိုဝ်လႃႇ ႁဝ်းၵေႃႈလူႇၵူႈဝၼ်းယူႇၼႃႇ တႃႇၼႁဝ်းၼၼ်ႉ လူႇၶၼ်ႇထႃႇႁႃႈပိူင်လူး ႁဝ်းဝႆႈၽြႃး တြႃး သင်ႇၶႃႇ ယုမ်ႇယမ်ယဝ်ႉၼႆၵေႃႈ ႁဝ်းၵေႃႈလူႇၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ဢဝ်ယုၵ်ႉလူႇပၼ်ၽြႃး ဢဝ်ယုၵ်ႉလူႇပၼ်တြႃး ဢဝ်ယုၵ်ႉလူႇပၼ်သင်ႇၶႃႇလူး။ ယႃႇပေလူႇလႄႈ လၵ်ႉဢဝ်ၶိုၼ်းၼႃႇ။ ဝေႇလႃႇမၢင် ဢၼ်ႁဝ်းလႆႈလူႇလႆႈတၢၼ်း မိူဝ်ႈပူၼ်ႉမႃးၼႆႉ ႁဝ်းလူႇ ႁဝ်းယင်းဢမ်ႇဢဝ်ၶိုၼ်းၸႂ်ႈႁိုဝ်။ ႁဝ်းလႆႈလူႇဢၼ်ၼႆႉဢၼ်ၼၼ်ႉ လူႇၵႃႇႁႃႇရတၢင်းၵိၼ် လွင်ႈဝေႇယႃႇဝၸ်ႉၸ လွင်ႈၶဝ်ႈၼမ်ႉၶဝ်ႈသွမ်း ၽၵ်းသွမ်းလႆႈလူႇ တီႈႁဝ်းလႆႈႁဵတ်းႁႃ သၢင်ႈပဵၼ်ဝတ်ႉမႃး ၼႂ်းၶၢဝ်းတၢင်းၼႆႉ 1 ပီပၢႆ တေၶဝ်ႈ 2 ပီၼႆႉ ႁဝ်းလူႇၵေႃႈ ႁဝ်းဢမ်ႇယွၼ်းၶိုၼ်း၊ ႁဝ်းလူႇယဝ်ႉၵေႃႈ ဢဝ်မႃးၶိုၼ်းလႄႈ ၶႂ်ႈလူႇၼႆႉ မၼ်းၵေႃႈ ဢၢပ်ႈတေဢမ်ႇမီးၽႂ်ၼင်ႇၵဝ်ႇ၊ ယုမ်ႇယမ်မၼ်းဢမ်ႇမီး၊ လူႇဢဝ်ၶိုၼ်းဢမ်ႇမီးဢႃႈ။ ႁဵတ်းမိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းလူႇၶၼ်ႇထႃႇႁႃႈပိူင်ၼၼ်ႉ ဢၼ်ႁဝ်းလူႇၼႆႉ ပေႃးပူၼ်ႉမႃးပဵၼ်ပီ 2 ပီယဝ်ႉလူးၼၼ်ႉ ႁဝ်းယင်းဢမ်ႇၵႂႃႇၶုၵ်းၸႂ်လႆႈဢႃႈ။ မႃးပေႃးႁဝ်းလူႇထႅင်ႈဝႆႉ ႁဝ်းပေႃးလိုမ်းဢႃႈ။ မၼ်း ပေႃးဝႃႈလွင်ႈတၢင်းလူႇၶၼ်ႇထႃႇႁဝ်းၼႆႉ ပေႃးလိုမ်းမိူၼ်ၸိူင်ႉၼၼ်ၼႆႉ ဢၼုၽႃႇတေဝႃႈ မၼ်းဢမ်ႇမီးဢႃႈ။ မၼ်းလူႇ မၼ်းလႆႈၼမ်ႉမျၢတ်ႈတႄႉၼၼ်ႉ လႆႈရတၼႃႇၵႅဝ်ႈမျၢတ်ႈသၢမ်ပိူင် ၽႂ်ဢမ်ႇၸၢင်ႈႁိမ်လႆႈ လွင်ႈတၢင်းလူႇဢၼ်ၵၢၼ်ဢၼ်ၼႆႉၼႆႉ။ ၸင်ႇဝႃႈ လွင်ႈတႃႇၼ တီႈဢၼ်ႁဝ်းလူႇၼႆႉ ဢၼ်တီႈၶႂ်ႈဝႃႈၼႆႉၼႆႉ လူႇလွင်ႈတၢင်းပရမတ်ႉဢႃႈ။ ဢမ်ႇၸႂ်ႈဝႃႈ လူႇလဵၼ်ႈလဵၼ်ႈလေႃးလေႃးလႄႈ ႁဝ်းမီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း လူႇဢုတ်ႉၸႃႇႁဝ်းၼႆႉသင် ဢဝ်တူဝ်ႁဝ်းႁဵတ်းလႄႈ လူႇၵႃႇယၵုသူဝ်ႇလႄႈသင် ဢဝ်သူပ်းႁဝ်းလၢတ်ႈလႄႈ ၸၵ်းၸူၼ်းပိူၼ်ႈ ႁႂ်ႈပိူၼ်ႈပေႃးလႆႈႁူႉလႆႈႁၼ် လႆႈလူႇလႆႈသင် ၸႂ်ႁဝ်းသမ်ႉ မုမ်ႇၸူမ်း ဢၼုမေႃးတၼႃႇ ဢဝ်လႆႈသင် ၸိူဝ်းၼႆႉ။ ဢၼ်ၼႆႉ မၼ်းယင်းတိုၵ်ႉဝႃႈ ပဵၼ်တၢင်းလူႇ တီႈပဵၼ်လေႃးၵဢေႃႈ ပဵၼ်လေႃးၵီႇလေႃးၵၼၼ်ႉၵေႃႈ ၽွၼ်းဢၵျူဝ်းမၼ်းၼၼ်ႉ တေလႆႈယူႇႁႃႉၼႆ လႆႈဝႃႈ။ ၵူၺ်းၵႃႈ ပေႃးလႆႈယဝ်ႉၼႆ ၸွင်ႇမၼ်းမေႃသဵင်ႈၼႆ သဵင်ႈဝႃႈ။ လူႇမဵဝ်းၼၼ်ႉၼႃႇ ဢၼ်ႁဝ်းယၢမ်ႈလူႇၵၼ်မႃး ႁဵတ်းသၢင်ႈသၢင်ႈ မၼ်းမီးငိုၼ်းၵေႃႈလူႇငိုၼ်း မီးငိုၼ်းၵေႃႈဢဝ်တူဝ်လူႇ မီးတူဝ် ဢမ်ႇၸၢင်ႈႁဵတ်းတူဝ်ၵေႃႈ ဢဝ်သူပ်းလၢတ်ႈ လၢတ်ႈၵေႃႈဢမ်ႇလႆႈၵေႃႈ ဢဝ်ၸႂ်ၸူမ်းၸွမ်းၵေႃႈ ယင်းဝႃႈပဵၼ်ၵုသူဝ်ႇၼင်ႇၵဝ်ႇဢၼ်ၼၼ်ႉ။ ၵူၺ်းၵႃႈ ၵုသူဝ်ႇမဵဝ်းၼၼ်ႉၼၼ်ႉၼႆ မေႃသဵင်ႈဝႃႈ။ မိူၼ်ၼမ်ႉဢႃႈ မၼ်းယူႇၼႂ်းၵွၵ်းဝႆႉ ႁဝ်းၵိၼ်တိၵ်းတိၵ်းၵေႃႈ သဵင်ႈၼင်ႇၵဝ်ႇဢႃႈ။ ၵေႃႈလႆႈၵုသူဝ်ႇ တီႈဢၼ်ႁဝ်းဢွၼ်ၵၼ်မႃးလူႇ ၵူႈဝၼ်းၵူႈဝၼ်းၼႆႉ ဝၼ်းလႂ်သီႇပွၵ်ႈၼႆႉ ပွၵ်ႈလႂ် 2 ၼႃႇရီႇ မၢင်ၵေႃႉၵေႃႈ ၼင်ႈ 3 ၼႃႇရီႇ ၸိူင်ႉၼၼ်။ တၢင်းလူႇဢၼ်ၼႆႉၼႆႉ ဢမ်ႇၶႂ်ႈလူႇတေႃႇၸူဝ်ႈၵေႃႈ ဢမ်ႇပဵၼ်သင်ဝႃႈ။ ဢမ်ႇၶႂ်ႈလူႇတေႃႇၸူဝ်ႈၵေႃႈ ဢမ်ႇပဵၼ်သင်ဝႃႈ။ လူႇၶၢဝ်းတၢင်း 2 ၸူဝ်ႈမူင်းၵေႃႈ ႁႂ်ႈလူႇတႄႉတႄႉဝႃႈ 3 ၸူဝ်ႈမူင်းလႄႈသင်။ ပေႃးပဵၼ်ၸိူင်ႉၼၼ်ၼႆ မၼ်းတေၶႅမ်ႉၶိုၼ်ႈၼၼ်ႉ။ ဢၼ်ႁဝ်းလူႇပူၼ်ႉမႃးၼၼ်ႉၼႃႇ ဢၼ်ႁူဝ်ပီ သိပ်းသိပ်းပီ မၼ်းၵေႃႈ ႁဝ်းယၢမ်ႈလူႇမႃးၼႃႇ။ ႁဝ်းယၢမ်ႈၶုၵ်းၸႂ်လႆႈ မၢင်တီႈ ဢၼ်ႁဝ်းလႆႈလူႇလႆႈတၢၼ်းဝႆႉၼၼ်ႉ ပေႃးႁဝ်းၵႆႉလူႇၵႆႉတၢၼ်းၼမ်ၼႆၼႆႉ ႁဝ်းလႆႈလူႇသင်ဝႆႉ ႁဝ်းပေႃးလိုမ်းဢဝ် ၵၢၼ်တၢင်းလူႇႁဝ်းၼၼ်ႉ။ ၵူၺ်းၵႃႈ မၼ်းသမ်ႉပိူင်ႈ ဢၼ်ႁဝ်းမႃးလူႇၶၼ်ႇထႃႇၼႆႉ ႁဝ်းတိုၼ်းမႃးလိုမ်းဢေႃႈတႃႉ။ တိုၼ်းလူႇမိူဝ်ႈလူႇမၼ်းတႄႉ လူႇတႄႉလူႇၼႃႇၼင်ႇၵဝ်ႇ။ ၽြႃးယတၼႃႇ ယၵ်ႉလူႇဢဝ်ၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇ ယုၵ်ႉလူႇပၼ်ယဝ်ႉဢႃႈ။ ဢၼ်တီႈႁဝ်းၵႂႃႇလူႇတၢင်ႇၸိူဝ်ႉတၢင်ႇလွင်ႈၼၼ်ႉ ႁဝ်းလူႇၵႂႃႇၸိူင်ႉၼၼ်ၼႆၵေႃႈ ႁဝ်းၵေႃႈယင်း မၢင်ပွၵ်ႈ ႁဝ်းယင်းလိုမ်းၵွၼ်ႇၼႃႇ။ ႁဝ်းလူႇၼႆႉ ယင်းၸူးထိုင်ၽြႃးတြႃးသင်ႇၶႃႇၼႆႉ ႁဝ်းယင်းလိုမ်းၵွၼ်ႇၼႃႇ။ လူႇၵႂႃႇၸိူင်ႉၼၼ်ၵႄႈ လူႇၵူၼ်းႁႂ်ႈလူႇဢၼ်ၼၼ်ႉ ၶႂ်ႈလူႇဢၼ်ၼၼ်ႉ ၶႂ်ႈလူႇဢၼ်ၼၼ်ႉ ၵူၺ်းၵႃႈ ယင်းလိုမ်းယိူင်းၸူးထိုင်ၽြႃးတြႃးသင်ႇၶႃႇၵွၼ်ႇ။ ဢၼ်လႂ်ဝႃႈတၢင်းလူႇ ဢၼ်ႁဝ်းမီးႁူဝ်ၸႂ်ၼၼ်ႉၼႃႇ ဢၼ်ႁဝ်းမီးသူပ်းမီးတူဝ်မီးၸႂ် ဢၼ်လေႃးၵၼၼ်ႉ ႁဝ်းယင်းမၵ်းတႄႉတႄႉၼၼ်ႉၼႃႇ ႁဝ်းယင်းဝႆႉပဵၼ်ၵႃႈပဵၼ်ၶၼ်တႄႉတႄႉ။ ႁဝ်းလူႇၵေႃႈလူႇၵႂႃႇၸိူင်ႉၼၼ်ၵူၺ်းၼၼ်ႉၵေႃႈ ႁဝ်းယင်းယိူင်းၸူးထိုင်ၽြႃးတြႃးသင်ႇၶႃႇတႄႉတႄႉ မၢင်ပွၵ်ႈမၼ်းလိုမ်းလၢတ်ႈၵွၼ်ႇၼႃႇ။ တႄႇဢၼ်ၼၼ်ႉၼၼ်ႉ ႁဝ်းဝႃႈ ၵေႃႈၼႆႉ ႁဝ်းမႃးလူႇ ဢၼ်ႁဝ်းတေဢွၼ်ၼင်ႈတြႃးၼၼ်ႉၼႆႉ ႁဝ်းဝႆႈၽြႃးတြႃးသင်ႇၶႃႇယဝ်ႉၼႆႉ ႁဝ်းလူႇတီႈ ၶၼ်ႇထႃႇႁႃႈပိူင်ႁဝ်းၼၼ်ႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်ဝႃႈၶၼ်ႇထႃႇႁႃႈပိူင်ၼၼ်ႉ ၼႂ်းရုပ်ႈႁဝ်း ဝိၺ်ႇၺၢၼ်ႇႁဝ်း ဝေႇတၼႃႇႁဝ်း ဢၼ်တီႈႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ၸဵဝ်းႁဝ်း ၸိူဝ်းၼႆႉ ဢၼ်ႁဝ်းဝႃႈ ႁဝ်းယုၵ်ႉလူႇပၼ်ၽြႃးတြႃးသင်ႇၶႃႇဢႃႈ တေလႆႈဝႃႈ လူႇတင်းဝၼ်းၵေႃႈ သမ်ႉဢမ်ႇၸႂ်ႈ၊ လူႇၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉၼႃႇ တေႁဵတ်းႁိုဝ်ထႅင်ႈ။ ၵမ်းၼႆႉ ပေႃးလူႇၵႂႃႇလူႇမႃး မၼ်းပႆႇထိုင်ၸူဝ်ႈမူင်း ပေႃးၶႂ်ႈဢဝ်ပွၵ်ႈၶိုၼ်းဢဝ်ၼၼ်ႉၼၼ်ႉ လူႇၶႃဝႃႈ လူႇမိုဝ်းဝႃႈ ပေႃးႁဵတ်းၵႂႃႇႁဵတ်းမႃး ၶႃၸဵပ်း ၶႃၵူၼ်ႈ ၶႃၶိုၼ်ႈၼႃႇ ၶႂ်ႈဢဝ်ပွၵ်ႈၶိုၼ်းဢဝ်ၼႃႇ ပဵၼ်ၶႃၵဝ်ၼႃႇ မၼ်းၶႂ်ႈလူႇဢႃႈ။ ႁဝ်းၵေႃႈသမ်ႉလူဝ်ႇၶိုၼ်းဝူၼ်ႉဢႃႈ မဵဝ်းပိူၼ်ႈလူႇတႄႉ ပိူၼ်ႈလူႇဢဝ်ၶိုၼ်းယဝ်ႉ ပေႃးဢဝ်ၶိုၼ်းၼႆ ထုၵ်ႇၼီႈၽြႃးတြႃးသင်ႇၶႃႇ တေႁဵတ်းႁိုဝ်ၼႆ တေလႅၼ်ၽြႃးတြႃးသင်ႇၶႃႇၼႆ ဢၼ်ႁဝ်းယၢမ်ႈလူႇတႄႉ ပေႃးဢၼ်မဵဝ်းပိူၼ်ႈႁူႉတႄႉတႄႉ ပိူၼ်ႈၼႆႉလိုဝ်းလင်ၵၼ်ၼႂ်းတူဝ်ၵမ်ႇၽႃႇ ၵူၼ်းၼႆႉမၼ်းလူႇ မၼ်းဢဝ်ပွၵ်ႈၶိုၼ်းဝႃႈ ပိူၼ်ႈတေဢၢမ်းၵၼ်ၼႃႇ တေပဵၼ်ၶၢဝ်ႇတူဝ်လိုဝ်းလင်ၵႂႃႇၼႂ်းလူၵ်ႈၵမ်ႇၽႃႇၵမ်းလဵဝ်ဢႃႈ။ မဵဝ်းလူႇၼႆႉ ပိူၼ်ႈသမ်ႉဢဝ်ၶိုၼ်းလူး ပိူၼ်ႈလူႇယဝ်ႉၵေႃႈယဝ်ႉၼၼ်ႉၼႃႇ မဵဝ်းပၼ်ယဝ်ႉၵေႃႈ ပိူၼ်ႈဢဝ်ၶိုၼ်းၼႃႇ ပေႃးပၼ်ယဝ်ႉၵေႃႈယဝ်ႉၼၼ်ႉၼႃႇ။ မဵဝ်းလူႇၵေႃႈၼၼ်ႉၼႃႇ ၵဝ်ဢဝ်သတိလူႇၼႃႇ ပၼ်ယဝ်ႉၼႃႇ ဢဝ်ၶိုၼ်းဝႃႈ ပွင်ႇဝႃႈ ၼႆႉ တူဝ်ႁဝ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ႁဝ်းၵၢၼ်ႉဝႃႈတႄႉဝႃႈၼႃႇ ဝႆႈၽြႃး ဝႆႈတြႃး ဝႆႈသင်ႇၶႃႇ ပဵၼ်တီႈဢၼ်ယုမ်ႇယမ်ၵိူဝ်းလီ ဢၼ်သုင်သုတ်း ၼႂ်းပုတ်ႉထသႃႇသၼႃႇႁဝ်းၼႆႉ။ ယူႇယူႇမႃးၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈၶႃ ၸဵပ်းၶႃ ၵူၼ်ႉၶႃၶိုၼ်ႈမႃးၼႆႉ လၵ်ႉဢဝ် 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 ပွၵ်ႈဢိတ်းဢႃႈ။ ႁဵတ်းၵႂႃႇႁဵတ်းမႃး ထုၵ်ႇၼီႈထႅင်ႈၵၼ်ၼႃႇ ထုၵ်ႇၼီႈၽြႃးတြႃးသင်ႇၶႃႇၵွၼ်ႇၼႃႇ။ တေႁဵတ်းႁိုဝ်လႃႇ။ ဢၼ်ၼႆႉ ႁဝ်းဝႃႈလွင်ႈတၢင်းလူႇၼႆႉ သင်ဝႃႈ ႁဝ်းပေႉၸႂ်မၼ်းၼႃႇ ႁဝ်းယၢမ်ႈလူႇမၼ်းၼႆႉ မၼ်းတေလီၵႃႈႁိုဝ်ၵေႃႈဢမ်ႇႁူႉ။ ၵၢၼ်ႁဝ်းႁဵတ်းၵၢၼ်တြႃးၼႆႉ ဢၼ်ၼႆႉ မၼ်းပဵၼ်တႃႇၼတီႈ ပေႃးႁဝ်းႁတ်းလူႇလႆႈၼႆႉ တႃႇၼမဵဝ်းၼႆႉၼႆႉ မၼ်းပဵၼ်တႃႇၼတီႈ ယွမ်းဝႃႈ ၸႂ်ႉၶိုၼ်ႈၵေႃႈ ဢမ်ႇမေႃယွမ်းဝႃႈ။ မၼ်းလီၶႅမ်ႉဢေႃႈ ပေႃးၸိူင်ႉၼၼ်တႄႉ တၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းၸႂ်ႉယူႇၼႆႉ ႁဝ်းမီးငိုၼ်းၶမ်းၼမ်ၵိုင်ႇၵေႃႈ ၸၢႆႇဢမ်ႇၽႃသဵင်ႈလူး။ ဢၼ်ႁဝ်းမီးဢဝ်ၸၢႆႇယတၼႃႇ ၶူဝ်းၶွင်ငိုၼ်းၶမ်းၼႆႉ ပဵၼ်ၶုၼ်ဝၢၼ်ႈၶုၼ်မိူင်း ပဵၼ်ၶုၼ်ၽီၶုၼ်သဵတ်ႈၸႃးလူင်ၵေႃႈ သဵင်ႈႁူဝ်ၼင်ႇၵဝ်ႇဝႃႈဢေႈ။ မီးဢဝ်ၸၢႆႇယတၼႃႇ ငိုၼ်းၶမ်းၼမ် ပေႃးတၢၼ်ႇၼၼ်ႉၵေႃႈ မူတ်းယူႇၼင်ႇၵဝ်ႇဝႃႈ။ သင်ဝႃႈ ၼႂ်းလူၵ်ႈၵမ်ႇၽႃႇ ၼႂ်းလွႆဢၼ်သုင်လိူဝ်ပိူၼ်ႈ ၽြႃးပဵၼ်ၸဝ်ႈတႅၵ်ႈၼိူင်းပၼ်ၼၼ်ႉ သင်ဝႃႈပဵၼ်ၶမ်းၵႂႃႇသဵင်ႈသဵင်ႈဝႃႈ ၵေႃႈယဝ်ႉဝႃႈၼႆဝႃႈ ၶဝ်ဢိမ်ႇဢမ်ႇဢိမ်ႇဝႃႈ ၶဝ်ပေႃးဢမ်ႇပေႃးဝႃႈ ၶႂ်ႈလႆႈတိၵ်းတိၵ်းဝႃႈၼၼ် လွႆၵေႃႈတိုၼ်းတေမူတ်းတင်းလွႆဝႃႈ ပေႃးပဵၼ်ၶမ်း။ လူႇၼႂ်းလေႃးၵဝႃႈၼၼ် လွင်ႈဢုတ်ႉၸႃႇယတၼႃႇ ၼႂ်းလေႃးၵ ၼႂ်း တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ မၼ်းမေႃသဵင်ႈဝႃႈ။ မိူၼ်ၼင်ႇၶုၼ် ၼႂ်းမိူင်းၽီၼႆႉ မၼ်းယၢမ်ႈမီးၼႃႇ ၶုၼ်ၽီၶဝ် တီႈဢၼ်မိူဝ်ႈၵွၼ်ႇတၢင်းပုတ်ႉထၽြႃးပဵၼ်ၸဝ်ႈ ႁဝ်းပႆႇပွင်ႇမႃးၼၼ်ႉ ယႃႇ ၶုၼ်ဢိၼ်ႇတၵ ၶုၼ်ဢၼ်ယူႇၸၼ်ႉ မၼ်းယၢမ်ႈမီးဢႃႈ လိုမ်းၵႂႃႇယဝ်ႉဢႃႈ။ ယၢမ်ႈလူႇမႃးယူႇၼႂ်းၶၢဝ်းတၢင်းဢူဝ်ႈ ဢၢၼ်ႇႁူဝ် 40,000 50,000 ပီ ပဵၼ်သႅၼ်သႅၼ်ပီ မၼ်းၵူၺ်းၵႃႈ ဢမ်ႇလူႇၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ။ ဢၵျူဝ်းမၼ်းၵေႃႈ မၼ်းၼမ်မၼ်းၼႃႇ။ ဢၼ်ၼႆႉ ႁဝ်းဝႃႈဝႆႉၵမ်းၼိုင်ႈၵွၼ်ႇ။ ဢၼ်မိူဝ်ႈလဵဝ်ၼႆႉ ဢၼ်ၼမ်လွင်ႈမၼ်းတႄႉ မိူဝ်ႈၼၼ်ႉတႄႉၵေႃႈ ယဝ်ႉၵႂႃႇၵွၼ်ႇၼႃႇ။ ႁဝ်းသမ်ႉဝူၼ်ႉမႃးၵေႃႈ သမ်ႉပဵၼ်လွင်ႈတႄႉတႄႉၼင်ႇၵဝ်ႇ။ ပေႃးဝူၼ်ႉမႃး ဝူၼ်ႉၵႂႃႇဝူၼ်ႉမႃးၵေႃႈ လႄႈ ပေႃးႁဝ်းႁတ်းလူႇမိူၼ်ၼၼ် ႁဝ်းယၢမ်ႈလူႇမႃးၼႆတႄႉ ၽွၼ်းလီမၼ်းၼႆႉ တေၵႃႈႁိုဝ်ၵေႃႈ ဢမ်ႇႁူႉဢႃႈ။ ဢၼ်ႁဝ်းလႆႈလူႇ တၢင်ႇၸိူဝ်ႉတၢင်ႇလွင်ႈ ၼႂ်းလေႃးၵၼႆႉ မၼ်းမေႃသဵင်ႈဝႃႈ။ မီးတဵမ်ဝၢၼ်ႈတဵမ်မိူင်းၵေႃႈ သဵင်ႈဝႃႈ။ မီးတဵမ်လူၵ်ႈၵမ်ႇၽႃႇ မိူဝ်ႈလဵဝ်ၼႆႉၵေႃႈ သဵင်ႈဝႃႈ။ ပေႃးၸႂ်ႉတိၵ်းတိၵ်းၵေႃႈ ဢမ်ႇႁႃၵေႃႈ သဵင်ႈၼင်ႇၵဝ်ႇဢေႈ။ တေဝႃႈၸိူင်ႉႁိုဝ်ထႅင်ႈ။ ၵူၺ်းၵႃႈ ဢၼ်ႁဝ်းႁတ်းလူႇၼႂ်းၶၼ်ႇထႃႇႁႃႈပိူင် ယုၵ်ႉလူႇပၼ် ၽြႃးတြႃးသင်ႇၶႃႇၼႆႉ ဢႃႇရူမ်ႇမၼ်းသဵင်ႈဝႃႈ။ ၶႂ်ႈလႆႈမိူဝ်ႈလႂ်လႆႈဝႃႈ၊ ၶႂ်ႈဢဝ်မိူဝ်ႈလႂ်ၵေႃႈ မီးဝႆႉသေႇသေႇဝႃႈၼၼ် လီလူႇယဝ်ႉ ပေႃးၸိူင်ႉၼၼ်တႄႉ။ ဢၼ်ၼႆႉၵေႃႈ ႁႂ်ႈႁဝ်းဢဝ်သႂ်ႇဢူၵ်းသႂ်ႇၸႂ်ဝႆႉ။ ၵၢၼ်တီႈဢၼ်ႁဝ်းလူႇၼႆႉ ႁဝ်းဝႃႈတႄႉဝႃႈၼႃႈလူးၼႆႉ လူႇၶၼ်ႇထႃႇႁႃႈပိူင်ၼႆႉ ၽြႃးတြႃးသင်ႇၶႃႇ ဢမ်ႇၸႂ်ႈပဵၼ်ၵမ်းလဵၼ်ႈလူး။ ပေႃးပဵၼ်ၼၼ်ယဝ်ႉၼႆ ဢေႃႈ ၵဝ်လူႇဢဝ်လူး ဢမ်ႇၸၢင်ႈႁဵတ်းႁိုဝ်ဢႃႈ။ ၸဵပ်းၵိုဝ်ႈၵေႃႈ ဢူတ်းဢဝ်ၵွၼ်ႇၼႄ မၼ်းဢမ်ႇၸႂ်ႈၶွင်ၵဝ်ဢႃႈ။ ပေႃးဢဝ်ၵဝ်ပွၵ်ႈၶိုၼ်းၼႆ ၵဝ်တေထုၵ်ႇၼီႈၼႆ ၵဝ်တေထုၵ်ႇၼီႈ ၽြႃးတြႃးသင်ႇၶႃႇ။ မၼ်းဢမ်ႇၸၢင်ႈထုၵ်ႇ။ လူႇယဝ်ႉၵေႃႈ ဢမ်ႇၸႂ်ႈဝႃႈတေလူႇတင်းဝၼ်းၼင်ႇၵဝ်ႇလူး၊ ဢမ်ႇၸႂ်ႈတေလူႇတင်းၶမ်ႈၼင်ႇၵဝ်ႇလူးၼႆ။ လူႇၸူဝ်ႈၶၢဝ်း တီႈႁဝ်းၼင်ႈတြႃးၼႆႉၼႃႇ ပဵၼ်သင်ယဝ်ႉ ႁၵ်းပုၼ်ႉၶၢတ်ႇၼင်ႇၵဝ်ႇၵႃႈ ဝႆႉၸႂ်တီႈၼႆႈ။ တႄႇပေႃးဝႆႉၸႂ်တီႈၼႆႈယဝ်ႉၼႆ မၼ်းၵေႃႈၵဵပ်းသိမ်း ၵဵပ်းသိမ်း ၵဵပ်းသိမ်းပၼ်ႁဝ်းဝႆႉတီႈၵွၼ်ႇၼႃႇ။ တႄႇပေႃးမၼ်းထိုင်မႃး တီႈတၢင်းယၢမ်းငၢၼ်း တီႈမၼ်းပဵၼ်မႃးယဝ်ႉၵေႃႈ ထၢင်ႇႁၢင်ႈၸႂ်ႉလီၼႃႇဝႃႈ။ မၼ်းမီးဝႆႉသေႇသေႇ ၶႂ်ႈလႆႈဢၼ်လႂ်ၵေႃႈ မိူၼ်ၼင်ႇတူၼ်ႈပတိသႃႇဝႃႈ။ ပေႃးႁဝ်းႁႃၸွတ်ႇၵႂႃႇထိုင်ဢၼ်ၼၼ်ႉ ၶႂ်ႈလႆႈသင်ၵေႃႈလႆႈဝႃႈ ၶႅမ်ႉလႄႈပၢၼ်ႁင်းၵၼ်ဝႃႈ။ ပၢၼ်ၼႆႉ ႁဝ်းယင်းတေလႆႈမိူဝ်းလႄႈ လႆႈမိူဝ်းထုၵ်ႇဢဝ်ၼင်ႇၵဝ်ႇ။ ပေႃးၵႂႃႇၵူတ်းဢၼ် ၼမ်ႇပၢတ်ႈမၼ်းၽိတ်းၵေႃႈ မၼ်းဢိုၼ်ၵႂႃႇ ပၢၼ်ၼၼ်ႉ ယင်းမေႃၽိတ်းမေႃပိူင်ႈဝႃႈ။ ၵူၺ်းၵႃႈ ဢၼ်ၼႆႉၼႆႉ ဢမ်ႇၸႂ်ႈဝႃႈ။ ပေႃးလႆႈလူႇဢၼ်ၼႆႉယဝ်ႉၼႆၸိုင် ဝူၼ်ႉဝႃႈၶႂ်ႈလႆႈၼႆ မၼ်းတိုၼ်းမႃးၵမ်းလဵဝ်ဝႃႈ။ ဝူၼ်ႉဝႃႈၶႂ်ႈၵိၼ်ၼႆ မၼ်းတိုၼ်းဢိမ်ႇၵမ်းလဵဝ်ဝႃႈ။ ၼၼ်ႉလႄႈ လီပဵၼ်ၼႆႉ ၶႂ်ႈလႆႈယူႇ လီၶႂ်ႈလႆႈယူႇ။ မၼ်းသမ်ႉမေႃသဵင်ႈၼႆ ပွၵ်ႈဝႃႈၼႆ ၵိၼ်ၵႃႈႁိုဝ် ၸၢႆႇၵႃႈႁိုဝ် ၸႂ်ႉသွႆၵႃႈႁိုဝ်ၵေႃႈ တိုၼ်းမီးဝၼ်းသဵင်ႈဝႃႈ။ ပေႃးဝႃႈလူႇၼႂ်းလေႃးၵုတ်ႉတရႃႇၼႆႉ မၼ်းပဵၼ်ၸိူင်ႉၼၼ် လွင်ႈတႃႇၼၼႂ်းလေႃးၵုတ်ႉတရႃႇၼၼ်ႉ။ ၵေႃႈၼႂ်းလွင်ႈသိၼ်သီႇလၼႂ်းလေႃးၵုတ်ႉတရႃႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၶိုဝ်းႁဝ်းလႆႈဝႆႉသတိ ဢၼ်လမ်ႇလွင်ႈမၼ်းၼၼ်ႉ ထိင်းၸႂ် ထိင်းသူပ်း ထိင်းတူဝ် ၵၢၼ်တႃႇႁဝ်းတေထိင်းၼၼ်ႉ ၸႂ်ႁဝ်းၼၼ်ႉ ထိင်းႁႂ်ႈလႆႈလႆႈ တေလီၵုင်ႇၵႃႈ။ ဝူၼ်ႉလွင်ႈပိူၼ်ႈလွင်ႈႁဝ်း ယႃႇပေၵုမ်ႇၵႂႃႇဝူၼ်ႉလွင်ႈႁဝ်း လွင်ႈၵဝ်လွင်ႈမိူဝ်းယူႇတိၵ်းတိၵ်းၼႆႉၼႃႇ။ သိၼ်တူဝ်ၼႆႉၼႃႇ မိူဝ်ႈလဵဝ် ထိင်းၸႂ် ယႃႇပေၵႂႃႇႁၼ်ၽိတ်းပိူၼ်ႈ ၸိူင်ႉၼၼ် ယႃႇလႆႈထိင်းၸႂ် ထိင်းသူပ်း ထိင်းတူဝ် ဢိၼ်ႇတရေႇၶွင်ႁဝ်းၼၼ်ႉ ယႃႇလႆႈမီးဝႆႉသေႇသေႇ။ ၵူၺ်းၵႃႈ မၼ်းပဵၼ်သိၼ်ၵိုၵ်းပႃးၸွမ်းပိင်ႇၺႃႇ။ သိၼ်တီႈဢၼ်ၵိုၵ်းပႃးၸွမ်းပိင်ႇၺႃႇၼႆႉ မၼ်းပဵၼ်ပိင်ႇၺႃႇဢွၼ်ႁူဝ်ထူဝ်းၼႃႈ။ ပေႃးမိူဝ်ႈလႂ်မၼ်းႁၼ်ၽိတ်းပိူၼ်ႈၼႆတႄႉၵေႃႈ သိၼ်ၼႆႉ မၼ်းတေပဵၼ်သိၼ်ၸိုၼ်ႈပွတ်ႇၵမ်းလဵဝ်ဢႃႈ။ လႄႈၵေႃႈ ပိူဝ်ႈမၼ်းမီးလွင်ႈတၢင်းႁၼ်ၽိတ်း လၢတ်ႈၽိတ်း ႁဵတ်းၽိတ်းပိူၼ်ႈယူႇတိၵ်းလႄႈ မၼ်းၸိုၼ်ႈပွတ်ႇၶဝ်ႈသႂ်လႆႈၼႃႇ။ ပေႃးမႃးတူၺ်းထိင်းၸႂ်ယဝ်ႉၼႆၵေႃႈ ပေႃးဝႃႈမၼ်းႁၼ်တၢင်းၽိတ်းမၼ်းယဝ်ႉ မၼ်းႁၼ်ပိူၼ်ႈယဝ်ႉၼႆ ၵႂႃႇဝူၼ်ႉလွင်ႈပိူၼ်ႈယဝ်ႉၼႆ ၼႂ်းသိၼ်မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉမႃး။ သိၼ်ၼႆႉၵေႃႈ ပိူဝ်ႈဝႃႈမၼ်းမီးပိူၼ်ႈၼႃႇ မၼ်းယႃႇပေၽိတ်းသိၼ်ၼႃႇ။ မၼ်းမီးပိူၼ်ႈ မီးႁဝ်း မီးၶဝ် မီးၵဝ် ၼင်ႇၵဝ်ႇ မၼ်းယႃႇပေၽိတ်းဢႃႈ။ တၢၼ်ႇတီႈထိင်း ၼႂ်းသိၼ်ပရမတ်ႉလႆႈ ဢၼ်ဝႃႈၼၼ်ႉ ၼႆႉၵေႃႈပဵၼ်သိၼ်ပရမတ်ႉ။ ပေႃးလႆႈသိၼ်ပရမတ်ႉၼႆႉ မၼ်းပဵၼ်သီႇလဝိသုတ်ႉထိ မၼ်းပဵၼ်သိၼ်တီႈဢၼ်မၼ်ႈၵိုမ်း။ ပေႃးလႆႈသိၼ်ဢၼ်ၼႆႉမႃး ၵေႃႈႁွင်ႉဝႃႈပဵၼ်သီႇလဝိသုတ်ႉထိ။ ပေႃးပဵၼ်သီႇလဝိသုတ်ႉထိၼႆႉ ၼႆႉ သိၼ်ဢၼ်ၼႆႉၼႆႉ ႁွင်ႉဝႃႈသိၼ် ၵူၼ်းၼႆႉ မၼ်းၶိုၼ်းသိၼ်ဝူဝ်းသိၼ်ၵႂၢႆးဝႃႈ။ ဢၼ်ၼႆႉႁဝ်းဝႃႈ ပိူင်တႅၵ်ႈလွင်ႈသိၼ် သီႇလဝိသုတ်ႉထိၼၼ်ႉ သိၼ်ဝူဝ်းသိၼ်ၵႂၢႆး ဢၼ်ဝႃႈၼၼ်ႉ မၼ်းၵႂႃႇယွၼ်းတီႈၽႂ်။ ဝူဝ်းၵႂၢႆးၼႆႉ မၼ်းမေႃၵိၼ်ၼိူဝ်ႉၵိၼ်ပႃ လၢတ်ႈၵေႃႈမေႃလၢတ်ႈ မေႃႁွင်ႉၵိၼ် ၵိၼ်ယိူဝ်ႈၵိၼ်ယႃဝႆႉ။ ဝူဝ်းၵႂၢႆးၼႆႉ မၼ်းမေႃၵႂႃႇလၵ်ႉၵႂႃႇလိူတ်ႈၽႂ်။ ဝူဝ်းၵႂၢႆးၼႆႉ မၼ်းၸၢင်ႈၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈ။ ဝူဝ်းၵႂၢႆးၼႆႉ မၼ်းမေႃဝႃႈၵမ်းပႅတ်ႉၵမ်းလႅၼ်။ ဝူဝ်းၵႂၢႆးၼႆႉ မၼ်းမေႃၵိၼ်လဝ်ႈၵိၼ်ယႃႈ။ ပေႃးတေဢဝ်ၵူၼ်းႁဝ်းဝႃႈတႄႉ ယွၼ်းလႆႈယွၼ်းၼင်ႇၵဝ်ႇ ပေႃးပွၵ်ႈၵႂႃႇၼႆႁႃႉ ၵႂႃႇႁဵတ်းၽိတ်းယဝ်ႉၼႃႇ။ တူဝ်တႄႉဢမ်ႇႁဵတ်း သူပ်းသမ်ႉလၢတ်ႈၼၼ်ႉၼႃႇ။ ၶႂ်ႈၵိၼ်ၼိူဝ်ႉၵႆႇ ၵူၺ်းၵႃႈဢမ်ႇႁဵတ်း၊ ၶႂ်ႈၵိၼ်ၶႆႇ ၵူၺ်းၵႃႈဢမ်ႇတွႆႇ။ ႁႂ်ႈလုၵ်ႈႁႂ်ႈလၢၼ်တွႆႇ တွႆႇၶႆႇပၼ်ၶဝ် ၵဝ်ၶႂ်ႈယၢၵ်ႈၶႆႇဢႃႈ ၶူဝ်ႈၶႆႇပၼ်ၶဝ် ပွင်ႇလူး ၸိူင်ႉၼႆ။ တႄႉသင် ၵဝ်ၶႂ်ႈယၢၵ်ႈၼိူဝ်ႉမူ သိုဝ်ႉမူမႃးပၼ်ၶဝ်ၽွင်ႈ၊ ၵဝ်ၶႂ်ႈယၢၵ်ႈပႃ သိုဝ်ႉဢၼ် တိုၵ်ႉဢၼ်သူတ်းသူတ်းမၼ်းမႃးၼႃႇ ၸိူင်ႉၼႆ။ ႁဝ်းဢမ်ႇႁဵတ်းလူးသေတႃႉၼႆၵေႃႈ သူပ်းႁဝ်းလၢတ်ႈႁႂ်ႈပိူၼ်ႈႁဵတ်းမႃးၼႃႇ ပွင်ႇဝႃႈႁဝ်းသင်ႇႁႂ်ႈပိူၼ်ႈ ၵႂႃႇႁႅမ်တၢႆၼၼ်ႉၼႃႇ။ ၸင်ႇဝႃႈ ႁဝ်းဢမ်ႇႁဵတ်းသေတႃႉၼႆၵေႃႈ ႁဝ်းသင်ႇမႃးၼႆၵေႃႈ ၽိတ်းၼင်ႇၵဝ်ႇဢႃႈ။ ၼႃႇ ၸင်ႇဝႃႈ သိၼ်ၵူၼ်းၼႆႉ မၼ်းၶိုၼ်းသိၼ်ဝူဝ်းသိၼ်ၵႂၢႆးဝႃႈ။ သိၼ်ဝူဝ်းသိၼ်ၵႂၢႆးၼႆႉ မၼ်းပဵၼ်သိၼ်ပၵတိမၼ်းၼႃႇ၊ မၼ်းလူဝ်ႇၵႂႃႇယွၼ်းတီႈလႂ် လူဝ်ႇၵႂႃႇယွၼ်းတီႈမုၼ်ၸဝ်ႈတီႈလႂ် မၼ်းၼိုင်ႈမီးႁင်းမၼ်းၼႃႇ။ ၵူၺ်းၵႃႈ သိၼ်ဝူဝ်းသိၼ်ၵႂၢႆးၼႆႉ မၼ်းၶိုၼ်းသိၼ်ၽီဝႃႈ။ ၽီၼႆႉ မၼ်းၵိၼ်ၼိူဝ်ႉၵိၼ်ပႃ၊ ၽီၼႆႉ ဢမ်ႇမီးႁူင်းယႃယႃ မိူင်းၽီႁူၵ်းၽူင်းၼၼ်ႉ ဢမ်ႇမီးသႅင်ႇၶဝ်ႈၽၵ်း ဢမ်ႇမီးႁူင်းဢႃႁၢၼ်ၼႆႉ ပေႃးၶႂ်ႈၵိၼ်မႃးၵေႃႈ မၼ်းပဵၼ်တိပ်ႉဢဝ်ၼႃႇ။ မၼ်းဢမ်ႇမီးႁူင်းယႃယႃ ဢမ်ႇမီးဢႃႈ ယေႃးၵႃႇတၢင်းၸဵပ်းတၢင်းမႆႈ လွင်ႈထဝ်ႈလွင်ႈၸဵပ်းမႆႈ ဢမ်ႇမီးဢႃႈ ၽီၼႃႇ။ ဢၼ်ၵေႃႈ ပိူဝ်ႈၼၼ်လႄႈ သိၼ်ဝူဝ်းၵႂၢႆးၼႆႉ မၼ်းပႆႇၶိုတ်းသိၼ်ၽီဝႃႈ။ ဝူဝ်းၵႂၢႆးၼႆႉ မၢင်ၽဝ်ႇမၢင်ပွၵ်ႈ မၼ်းမိူဝ်းၸွမ်းတႃႈၸွမ်းတၢင်း ယင်းၸၢင်ႈၵႂႃႇယဵပ်ႇမူတ်ႉပူၵ်ႇမူင်ႈမႅင်းတၢႆ ၸၢင်ႈၵႂႃႇယဵပ်ႇၵူယဵပ်ႇပႃတၢႆ ၼင်ႇၵဝ်ႇဝႃႈ ဝူဝ်းၵႂၢႆးၼႃႇ။ ၸင်ႇဝႃႈ မၼ်းၶိုတ်းသိၼ်ၽီလႄႈ သိၼ်ၽီၼၼ်ႉၼႆႉ သမ်ႉပႆႇၶိုတ်းသိၼ်သၢင်ဝႃႈ။ ၽီၼႆႉ ၶုၼ်ၽီၼိုင်ႈၸဝ်ႈ မီးၼၢင်းၽီ 500 မီးၼၢင်းၽီ 5000 မီးၼၢင်းၽီ 50000 ၸိူဝ်းၼႆႉ။ ၵမ်းၼႆႉ ပေႃးၸႂ်ၵႂႃႇႁၼ်ၼၼ်ႉ ၼၢင်းၽီဢၼ်ၶႅမ်ႉလိူဝ် ၼၢင်းၽီၸဝ်ႈၵဝ်ႇၼႆႉၵေႃႈ မီးယူႇၼင်ႇၵဝ်ႇဝႃႈ မိူင်းၽီၼၼ်ႉ။ ၽုင်းတၶူဝ်းမိူၼ်ၵၼ်ဝႃႈ ၽီမၢင်ၸုမ်းၼႆႉ ၽုင်းၶဝ်ၼႆႉ ၶႅမ်ႉၼႃႇဝႃႈ၊ ငဝ်းႁိူဝ်ႈၶဝ်ၵေႃႈ လႅင်းၼႃႇဝႃႈ၊ တီႈယူႇတီႈသဝ်းၶဝ်ၵေႃႈ ၶႅမ်ႉၼႃႇၵေႃႈမီးဝႃႈ။ ပေႃးပဵၼ်ၼၼ်ၼႆ ပေႃးၸႂ်ၵႂႃႇၸပ်း ဢမ်ႇလူဝ်ႇလႆႈဢုပ်ႇတိူဝ်ႉ မိူင်းၽီၼၼ်ႉ။ ပေႃးဝႃႈႁၼ်ႁၢင်ႈလီၼႆ ပေႃးၸႂ်ၵႂႃႇၸပ်း သမ်ႉၵႂႃႇၺႃး ၸုမ်းၼၢင်းၽီ တီႈဢၼ်ယူႇၸွမ်းၶုၼ်ၽီ ၵေႃႉၼႆႉၵေႃႉၼႆႉၼႆ ၵႂႃႇၽိတ်းၼင်ႇၶဝ်ဢၼ်ၼၼ်ႉ၊ ၽိတ်းသိၼ်ၵႃႇမေႇယူႇၼင်ႇၶဝ်ဢၼ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ မၼ်းယင်းတိုၵ်ႉမီးၵႃႇမ ယင်းမေႃၽိတ်းလုၵ်ႈၽိတ်းမေးပိူၼ်ႈၼင်ႇၵဝ်ႇဝႃႈ။ ၵေႃႈလႄႈ သိၼ်ၽီၼႆႉ မၼ်းၶိုတ်းသိၼ်သၢင်ၸိူင်ႉလႃႇ၊ သၢင်ၼႆႉ မၼ်းမီးၽူႈယိင်းၽူႈၸၢႆး။ သၢင်ၼႆႉ မၼ်းပဵၼ်သိၼ်ပႅတ်ႇယဝ်ႉၼႃႇ၊ မီးဢၽျမ်ႇမၸရိယႃႇၼၼ်ႉၼႃႇ မၼ်းမီးဢႃႈ။ တႃႇတေၽိတ်းၽူဝ်ၽိတ်းမေးပိူၼ်ႈ မီးဢႃႈ သၢင်ၼၼ်ႉ မၼ်းမီးၽူႈယိင်းၽူႈၸၢႆးယဝ်ႉဢႃႈ။ ႁွင်ႉပူင်းလဵင်ႇ မီးၽူႈယိင်းၽူႈၸၢႆး။ ၵူၺ်းၵႃႈ သမ်ႉတိုၵ်ႉမီးဢတ္တမႃႇၼဝႃႈ။ မီးၽူႈယိင်းၽူႈၸၢႆးၵေႃႈ သိၼ်သၢင်ၼႆႉ မၼ်းပႆႇၶိုၼ်းသိၼ်ဢရိယႃႇဝႃႈ၊ သိၼ်ဢရိယႃႇၼႆႉ ပဵၼ်သီႇလဝိသုတ်ႉထိဝႃႈ၊ မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉႁင်းမၼ်း။ ၵွပ်ႈပိူဝ်ႈၼၼ် သိၼ်ဢၼ်ႁဝ်းၵျၢင်ႉတိုဝ်းၵမ်ၼႆႉ မၼ်းပဵၼ်သိၼ်ပရမတ်ႉ ပေႃးမၼ်းလႆႈမႃးၵႃႈႁဝ်းဝႃႈ မၼ်းပဵၼ်သိၼ် သီႇလဝိသုတ်ႉထိ။ ထိင်းၸႂ် ထိင်းသူပ်း ထိင်းတူဝ်၊ ထိင်းၸႂ်ဢႃႈ ငဝ်ႈမၼ်း ပေႃးပေႉၸႂ်ပေႉတူဝ်လႆႈၵေႃႈ မၼ်းၸၢင်ႈၵႂႃႇႁႃတၢင်းၽိတ်းၽႂ်ဢႃႈ၊ မၼ်းၵေႃႈပဵၼ်သိၼ်ဢေႃႇတူဝ်ႇမႅတ်ႉတိၵ်ႉ ႁင်းမၼ်းၵမ်းလဵဝ်။ ၵမ်းၼႆႉ လွင်ႈသမထသမႃႇထိလူးၼႆႉ မၼ်းသမ်ႉၽႄႈပဵၼ်သၢမ်ဢၼ်ၼႃႇ။ ၼႂ်းသမထသမႃႇထိ ၶွင်ဝိပသ်သၼႃႇၼႆႉ မၼ်းပဵၼ်သမႃႇထိ တီႈတႃႇတေၸွႆႈထႅမ်ႁႅင်းပိင်ႇၺႃႇ ႁႂ်ႈမၼ်းၵိူတ်ႇၶိုၼ်ႈ၊ တႃႇတေၸွႆႈထႅမ်ႁႅင်းပိင်ႇၺႃႇ ႁႂ်ႈမၼ်းၵိူတ်ႇၶိုၼ်ႈ ၸိူဝ်းလႃႇ သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ။ ပေႃးၵႂႃႇၼင်ႈဝၢင်းၵႂႃႇယဝ်ႉၵေႃႈ တေဢမ်ႇၽိုၼ်ႉၼိုင်ႈတူင်ႉၶၢႆႉ ဢမ်ႇၽိုၼ်ႉၵႂႃႇၽိုၼ်ႉမႃး ၼႆႉႁွင်ႉဝႃႈ သမ်ႇမႃႇဝႃႇယႃႇမ။ သမ်ႇမႃႇသတိ ၵဝ်တေဢမ်ႇဢဝ်ၸႂ်ၵဝ်ဝႃႈ ၵဝ်တေဢမ်ႇဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၵဝ်တေဢဝ်ၺၢၼ်ႇပိင်ႇၺႃႇ ထိင်းတူၺ်းသတိ။ ဢၼ်မၼ်းမီးသတိ ဢၼ်ဝႃႈၼၼ်ႉ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႃႇ၊ တၢင်းလင်ၵေႃႈ ဝူၼ်ႉၵႂႃႇတိၵ်းတိၵ်း၊ တၢင်းၼႃႈ ဝူၼ်ႉၵႂႃႇတိၵ်းတိၵ်း။ မၢင်ပွၵ်ႈ ဢဝ်လွင်ႈတၢင်းဝူၼ်ႉပဵၼ်ယႂ်ႇလႄႈ ၸဵပ်းပႆပူၼ်ႉၵႂႃႇ ၸိူင်ႉၼၼ်ၵေႃႈမီးၼေႃႈ။ ၼၼ်ႉပွင်ႇဝႃႈ ႁႅင်းသတိမၼ်းမီး၊ ဢဝ်လွင်ႈပၢႆးဝူၼ်ႉၼႆႉ လႆႈႁိုင်ယိူၼ်ႉၵႂႃႇ ၸိူင်ႉၼၼ်ၵူၺ်းၼႃႇ။ သင်ဝႃႈ ႁႅင်းသမ်ႇမႃႇသတိၼၼ်ႉ တေလႆႈထိင်းၸွမ်းဝႃႈ တီႈဢၼ်မၼ်းဝူၼ်ႉတၢင်းလင် တီႈဢၼ်ႁဝ်းယၢမ်ႈၽိုၵ်းၵၼ်ၵူႈဝၼ်းၼၼ်ႉ မၼ်းတၢင်းလင်ဝႃႈ မၼ်းပဵၼ်လွင်ႈပူၼ်ႉၵႂႃႇယဝ်ႉ။ မိူၼ်ၵူၼ်းတၢႆ တၢင်းၼႃႈၵေႃႈ မိူၼ်ၵူၼ်းၼွၼ်းလပ်း၊ ဢၼ်ဝူၼ်ႉသင်လႃးလႃးၼႆႉၵေႃႈ မိူၼ်ၼင်ႇၵူၼ်းတႃမွတ်ႇ တီႈမၼ်းၽူင်ႉပိဝ်ၵေႃႈ ႁူႉဝႃႈမၼ်းၽူင်ႉပိဝ် ႁိုင်တိုၼ်ႇႁူႉတူဝ်ဝႆႉသေႇသေႇ။ ၸွင်ႇဝႃႈ တႃႇမၼ်းတေတိုၼ်ႇႁူႉတူဝ်ဝႆႉသေႇသေႇၼႆႉ လိူဝ်သေႁၼ်ၸဵပ်းႁၼ်တုၵ်ႉၶၵွၼ်ႇ မၼ်းၸင်ႇတေတိုၼ်ႇလႆႈ။ မၼ်းၸင်ႇတေၸၢင်ႈၽူင်ႉၸၢင်ႈပိဝ် မၼ်းၸင်ႇတေပဵၼ်သမ်ႇမႃႇသတိလႆႈ။ ၸဵပ်းမီးလႂ်ၵေႃႈ ၸႂ်ၸၢင်ႈမီးတီႈၼၼ်ႈ ဝႃႈၼၼ်ၼႃႇ။ ပေႃးၸဵပ်းမႃးၵေႃႈ ၸႂ်မၼ်းပိဝ် ဢၼ်ၼၼ်ႉၼႃႇ မၼ်းၸင်ႇတေပဵၼ်သမ်ႇမႃႇသတိ။ ပေႃးႁဝ်းၵုမ်ႇၽိုၼ်ႉၵုမ်ႇၼိုင်ႁူႉတႄႉ မၼ်းတေၵႂႃႇႁၼ်ၼႃႇ မၼ်းတၼ်းလႆႈ သမ်ႇမႃႇသတိၼၼ်ႉ မၼ်းပဵၼ်မိတ်ႉသႃႇသတိပႅတ်ႈယဝ်ႉ။ ပေႃးႁူႉဝႃႈ ၽိုၼ်ႉၼိုင်တိၵ်းတိၵ်းၵေႃႈ မၼ်းၵေႃႈၸႂ်ပိဝ်တိၵ်းတိၵ်းၵူၺ်းၼႃႇ။ မၼ်းတေႁၼ်ၸဵပ်းႁၼ်ၵႅၼ်ႇတီႈလႂ်။ ၵမ်းၼႆႉ သမ်ႇမႃႇသမႃႇထိၼႆႉ မိူၼ်ႁဝ်းမႃးၼင်ႈမိူဝ်ႈလဵဝ်ၼႆႉ ၶႃၶႂႃဝၢင်းၼိူဝ်ၶႃသၢႆႉ ၶႃသၢႆႉဝၢင်းၼိူဝ်ၶႃၶႂႃ မိုဝ်းသွင်ၶွၼ်ၵၢင်ႇတၵ်းဝႆႉတူဝ်သိုဝ်ႈသိုဝ်ႈ ဢမ်ႇၶဵင်ႈၼႃႇ ဢမ်ႇယွၼ်ႇယၢၼ်းၼႃႇ ၼႆႉႁွင်ႉဝႃႈ သမ်ႇမႃႇသမႃႇထိ။ တင်ႈမၼ်ႈ တူဝ်ၵေႃႈမၼ်ႈ ၸႂ်ၵေႃႈမၼ်ႈ တူဝ်ဢမ်ႇၶွၼ်း ၸႂ်ဢမ်ႇၶွၼ်း ၼႆႉႁွင်ႉဝႃႈ တင်ႈမၼ်ႈ။ ဢၼ်ၼႆႉ မၼ်းတေၸွႆႈထႅမ်ႁႅင်း သမ်ႇမႃႇတိတ်ႉထိ လွင်ႈတၢင်းႁၼ်မၢၼ်ႇမႅၼ်ႈ။ ပေႃးမၼ်းမၼ်ႈဝႆႉ မၼ်းသၼ်ႇၶွၼ်းၼႆႉ မၼ်းၸင်ႇတေႁၼ်လီလူး။ ပေႃးမၼ်းၶွၼ်းၵႂႃႇၶွၼ်းမႃးၼႆႉ ႁဝ်းဢမ်ႇႁူႉဝႃႈပဵၼ်သင်ၵေႃႈ ၼႆႉၵႂႃႇႁဵတ်းမႃး ႁၼ်တူၼ်ႈမႆႉပဵၼ်ၵူၼ်း ႁၼ်ၵူၼ်းပဵၼ်တူၼ်ႈမႆႉ ႁၼ်ၵူၼ်းယိင်းပဵၼ်ၵူၼ်းၸၢႆး ႁၼ်ၵူၼ်းၸၢႆးပဵၼ်ၵူၼ်းယိင်း ပႅတ်ႈယဝ်ႉၼႃႇ။ ပေႃးမၼ်းၶွၼ်းၵႂႃႇၶွၼ်းမႃးၵေႃႈ မၼ်းႁၼ်လီလီၼႃႇ။ ၵွပ်ႈပိူဝ်ႈဝႃႈ မၼ်းမီးႁႅင်းသမ်ႇမႃႇသမႃႇထိ မၼ်းပဵၼ်မိတ်ႉသႃႇသမႃႇထိပႅတ်ႈယဝ်ႉၼႃႇ။ ၵွပ်ႈပိူဝ်ႈမၼ်းၶွၼ်းၵႂႃႇၶွၼ်းမႃးၼႃႇ ဝူၼ်ႉတူၺ်းႁဝ်းလီလီ ႁဝ်းလီတူၺ်းယၢင်ႇၼိုင်ႈတီႈၼိုင်ႈတၢင်း ႁဝ်းလီလိၵ်ႈတႃတူၺ်းလီၵွၼ်ႇ။ ပေႃးၶွၼ်းၵႂႃႇၶွၼ်းမႃး ၼိုင်ႈၵႂႃႇၼိုင်ႈမႃး ဢမ်ႇႁူႉလူး၊ မီးလၢႆၵေႃႉတႄႉၵေႃႈ ဢမ်ႇႁူႉ။ တူၺ်းလီလီ ၼိမ်ၵၼ်မိူဝ်းႁဝ်းဝႃႈ ပေႃးႁဝ်းဝွၵ်ႈဝွၵ်ႈဝႅတ်ႉဝႅတ်ႉၸိူင်ႉၼႆၼႆႉ ၵူၼ်းမီးလၢႆၵေႃႉ ႁဝ်းၵေႃႈဢမ်ႇႁၼ်။ ဢၼ်ၼႆႉ ၼႆႉမၼ်းပဵၼ်သမထသမႃႇထိ ၼႂ်းဝိပသ်သၼႃႇ။ ပေႃးလႆႈသမႃႇထိ ၼႂ်းဝိပသ်သၼႃႇၼႆႉ မၼ်းပဵၼ်ဢၼ်ၵေႃႉဢၼ်ၸွႆႈထႅမ်ႁႅင်းပိင်ႇၺႃႇ ႁႂ်ႈမၼ်းပဵၼ်ၵေႃႉဢၼ်ၸွမ်း ၸွႆႈထႅမ်ႁႅင်း ႁွင်ႉဝႃႈ သမ်ႇမႃႇသတိၼႆႉ မၼ်းၸွႆႈသမ်ႇမႃႇသင်ႇၵပ်ႉပ တၢင်းဝူၼ်ႉဢၼ်မၢၼ်ႇမႅၼ်ႈ။ သမ်ႇမႃႇသတိၼႆႉ မၼ်းမိူၼ်ၼင်ႇ ၶူဝ်းၼိုင်ႈၸိူဝ်ႉၼိုင်ႈလွင်ႈ မိူၼ်ၼင်ႇ လုၼ်ႈၽိုၼ်းဢၼ်ၼိုင်ႈ မႃးဝႆႉသွင်ၼႃႈ ဝၢင်းဝႆႉသွင်ၼႃႈ။ သမ်ႇမႃႇသင်ႇၵပ်ႉပၼႆႉ ပေႃးဝူၼ်ႉၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉၼႃႇ၊ မိူၼ်ၼင်ႇမီးၶႂၢၼ်ဝႆႉလႄႈ သပ်းမႆႉ ဝူၼ်ႉၵမ်းလႂ်ၵေႃႈ ထိၵမ်းၼၼ်ႉ တိူဝ်ႉၵမ်းၼၼ်ႉ။ ၵမ်းၼႆႉ ဢၼ်ႁၼ်မၢၼ်ႇမၢၼ်ႇမႅၼ်ႈမႅၼ်ႈၼၼ်ႉၼႆႉၵေႃႈ သမ်ႉပဵၼ်ႁႅင်းသမ်ႇမႃႇသမႃႇထိ ၸွႆႈထႅမ်ႁႅင်းသမ်ႇမႃႇတိတ်ႉထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်တႃႇၼ သီႇလ သမထ ဝိပသ်သၼႃႇ ၶွင်ပရမတ်ႉ ၶွင်ပုတ်ႉထသႃႇသၼႃႇ။ ဢၼ်ၼႆႉၼႆႉ မၼ်းမီးၽႂ်ၸၢင်ႈမႃးယႃႉမႃးႁိမ်မႃးၵဝ်းဢဝ်ဢႃႈ၊ မၼ်းမေႃသဵင်ႈဢိတ်းၵေႃႈ တၢင်ႇၸိူဝ်ႉတၢင်ႇလွင်ႈၼၼ်ႉ ၼႂ်းလေႃးၵဢၼ်ဝႃႈၼၼ်ႉ ၼႂ်းတႃႇၼ သီႇလ သမထ ၼႂ်းလေႃးၵၼၼ်ႉ မၼ်းမေႃသဵင်ႈ၊ ပေႃးႁဵတ်းယဝ်ႉၵေႃႈ မေႃသဵင်ႈ။ ဢၼ်ၼႆႉႁမ်ႉ ပေႃးႁဵတ်းယဝ်ႉ မၼ်းမေႃသဵင်ႈ၊ လူဝ်ႇၶိင်ႇလႂ် ၶၢဝ်းယၢမ်းလႂ်ၼႆႉၵေႃႈ မၼ်းမီးဝႆႉသေႇသေႇ။ ဢဝ်ဢွၵ်ႇၵေႃႈ မၼ်းသဵင်ႈဢိတ်းပွၵ်ႈ။ သီႇလဝိသုတ်ႉထိ တႃႇၼဝိသုတ်ႉထိ သီႇလဝိသုတ်ႉထိ ၸိတ်ႉတဝိသုတ်ႉထိ။ မၼ်းလႆႈပဵၼ်ဝိသုတ်ႉထိမူတ်းမူတ်းဢႃႈ။ ဝိသုတ်ႉထိၼႆႉ ပွင်ႇဝႃႈ ၸိုၼ်ႈပွတ်ႇၶၢဝ်သႂ် မီးဢၼ်မႃးၶွင်ႈၵဵဝ်ႇယႃႉၵဝ်း ၼႂ်းၵႄႈမၼ်း။ ၼႂ်းလေႃးၵၼၼ်ႉ တႃႇၼပတုပတၢၼ်ႇ သီႇလပတုပတၢၼ်ႇ မၼ်းပဵၼ်သိၼ်ပွမ် သိၼ်ၵႅပ်ႈ မၼ်းပဵၼ်တႃႇၼၵႅပ်ႈ တႃႇၼပွမ်ဢႃႈ။ ႁဵတ်းသင်လႄႈဝႃႈၼၼ် ပေႃးၸႂ်ႉၵေႃႈသဵင်ႈၼႃႇ ပိူၼ်ႈႁွင်ႉဝႃႈ ဢၼ်ၵႅပ်ႈဢၼ်ပွမ်ၼၼ်ႉ။ သိၼ်ၼၼ်ႉၵေႃႈ ပေႃးသိၼ်သုတ်းၵေႃႈ သမ်ႉသဵင်ႈၼင်ႇၵဝ်ႇၼႃႇ ဢၼ်ၼၼ်ႉၵေႃႈ ပဵၼ်ဢၼ်ၵႅပ်ႈဢၼ်ပွမ်ၼင်ႇၵဝ်ႇ။ ပေႃးဢၼ်ၸႅတ်ႈမၼ်းၼႆႉ တႃႇၼၼႆႉ ၸႂ်ႉၵေႃႈ မၼ်းဢမ်ႇသဵင်ႈဢႃႈ လွင်ႈဢူၵ်းၸႂ်ယႂ်ႇၼႃႇ။ ၼႆႉ ၸွင်ႇၼႆႉ ႁဝ်းပဵၼ်တႃႇၼဝိသုတ်ႉထိ။ သီႇလဝိသုတ်ႉထိၼႆႉ သိၼ်ၼႆႉ မၼ်းလူဝ်ႇၵႂႃႇယွၼ်းၼႃႇ မၢင်ပွၵ်ႈ သိၼ်ယွမ်း မၼ်းလူဝ်ႇၵႂႃႇယွၼ်းတိၵ်းတိၵ်းၼႃႇ။ တေလႆႈပၼ်သိၼ်ၼႆႉ ၵူဝ်သိၼ်တူၵ်း ၵူဝ်ၽိတ်းတႂ်ႈၽိတ်းၼိူဝ် လူဝ်ႇလႆႈယွၼ်းဢဝ် ၵူႈဝၼ်း ၵူႈဝၼ်းၼႃႇ မၢင်ပွၵ်ႈ မၢင်တီႈ လႆႈယွၼ်းဢဝ် ဝၼ်းပဵၼ်ပွၵ်ႈသွင်ပွၵ်ႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးပဵၼ်ဝိသုတ်ႉထိၼႆႉ မၼ်းလူဝ်ႇယွၼ်းၼႃႇ မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉ မၼ်းတိုၼ်းပဵၼ်ၶွင်မၼ်းယူႇၼၼ်ႉၼႃႇ မၼ်းလူဝ်ႇၵႂႃႇယွၼ်းလႆႈလႄႈ မၼ်းတိုၼ်းမီးဝႆႉယူႇသေႇသေႇ ႁွင်ႉဝႃႈ သီႇလဝိသုတ်ႉထိ။ ၸိတ်ႉတဝိသုတ်ႉထိၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးမိူဝ်ႈလႂ်မၼ်းၶဝ်ႈမႃးပဵၼ်ဝိသုတ်ႉထိယဝ်ႉၼႆႉ ႁွင်ႉဝႃႈ ပဵၼ်ဢူၵ်းၸႂ်တၼ်ႇႁႃႇၶွင်လေႃးၵုတ်ႉတရႃႇ။ ၸင်ႇဝႃႈ သဵၼ်ႈတၢင်းႁဝ်းၼႆႉ မၼ်းမီးဝႆႉႁႂ်ႈယၢင်ႈဢဝ်သၢမ်သဵၼ်ႈၼႃႇ။ ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်းဝူၼ်ႉတူၺ်း တီႈႁဝ်းတေယၢင်ႈသဵၼ်ႈလႂ် တေယၢင်ႈသဵၼ်ႈဢပႄႇသီႇၽုမ်ႇမိၼႆႉ ၼၼ်ႉၵေႃႈ တေယၢင်ႈသဵၼ်ႈ ၵုသူဝ်ႇတီႈဢၼ်မေႃသဵင်ႈၼႆႉ ၼၼ်ႉၵေႃႈ တေယၢင်ႈသဵၼ်ႈတီႈဢၼ်ၵုသူဝ်ႇတီႈၸႂ်ႉၵေႃႈ မေႃသဵင်ႈၼႆႉ ဢူၵ်းၸႂ်ယတၼႃႇႁဝ်းၼၼ်ႉၼႆႉ ယုမ်ႇယမ်ဝႃႈ ၵေႃႉလႂ်ၵေႃႈ တေၶႂ်ႈယၢင်ႈၸွမ်းသဵၼ်ႈတၢင်းတီႈဢၼ်မၼ်းမေႃၸႂ်ႉ မေႃသဵင်ႈဝႆႉၼင်ႇၵဝ်ႇ။ ပေႃးသဵင်ႈၼႆႉ မၼ်းႁိူဝ်ႉလူး၊ ပေႃးၸႂ်ႉၵေႃႈ ၸႂ်ႉမႃးႁႃ။ ၸၢႆႇဢမ်ႇႁႃၵေႃႈသဵင်ႈၼၼ်ႉၼႃႇ၊ ႁႃႁႃယူႇ သမ်ႉၸၢႆႇ သမ်ႉသႃးၼင်ႇၵဝ်ႇဝႃႈ။ ၵူၺ်းၵႃႈ ဢၼ်ဝိသုတ်ႉထိၼႆႉ ၸၢႆႇၵေႃႈႁိုဝ် လႆႈႁႃပွၵ်ႈလဵဝ်ဝႆႉဝႃႈ ပွင်ႇဝႃႈၸိူင်ႉၼၼ်ၼႃႇ၊ မၼ်းပိူင်ႈၵၼ်ၸိူင်ႉၼၼ် ႁႃလႆႈႁႃပွၵ်ႈလဵဝ်ဝႆႉ။ ပေႃးဝႃႈမၼ်းလႆႈမႃးယဝ်ႉၼႆ ၸၢႆႇၵေႃႈဢမ်ႇသဵင်ႈဝႃႈ။ ပေႃးႁတ်းႁႃ ႁတ်းၸုတ်ႉ ႁတ်းၶႃႈဝၢင်းတႄႉ ႁတ်းလူႇဝႆႉ။ ပေႃးႁတ်းလူႇလႆႈယဝ်ႉၼႆၵေႃႈ ပေႃးလူႇ ပေႃးမၼ်းလႆႈမႃးတႄႉယဝ်ႉၼႆၵေႃႈ ပေႃးလူႇယဝ်ႉ ဢမ်ႇဢဝ်ၶိုၼ်းၵႃႈႁဝ်းဝႃႈ။ ပေႃးလူႇယဝ်ႉ ဢမ်ႇဢဝ်ၶိုၼ်းယဝ်ႉၼႆ ၵႆႉႁဵတ်းယူႇၸိူင်ႉၼႆသေႇသေႇၼၼ်ႉၼႆႉ ၸၢႆႇၵေႃႈ ၸၢႆႇဢမ်ႇမေႃသဵင်ႈဝႃႈ။ မၼ်းတိုၼ်းမေႃသဵင်ႈပွၵ်ႈဝႃႈ။ ၵူၺ်းၵႃႈ ဢၼ်တီႈဝႃႈ မၼ်းပဵၼ်လေႃးၵ မေႃသဵင်ႈဝႃႈ။ ၸၢႆႇ ယူႇတီႈတႄႉ ဢမ်ႇႁႃၵေႃႈသဵင်ႈဝႃႈ၊ ႁႃႁႃယူႇ သမ်ႉဢမ်ႇမေႃၸၢႆႇၵေႃႈ သမ်ႉသႃးၼင်ႇၵဝ်ႇဝႃႈ မၼ်းၵေႃႈမီးယူႇၼႃႇ။ ၵႃႈပၢၼ်မိူဝ်ႈၽြႃးပဵၼ်ၸဝ်ႈၼၼ်ႉ ပဵၼ်သထေးလူင် ပေႃးဢမ်ႇယွမ်းၵိၼ်သင်ဢႃႈ မၼ်းပဵၼ်ဢၵုသူဝ်ႇ တီႈလႆႈႁဵတ်းဝႆႉၼင်ႇၵဝ်ႇဢႃႈ။ မီးငိုၼ်းဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းၼႃႇ ပေႃးတၢၼ်ႇၼၼ်ႉၵေႃႈ ဢမ်ႇယွမ်းၵိၼ်ဝႃႈ။ ၵေႃႈလႆႈၵႂႃႇႁၼ်ပိူၼ်ႈၵိၼ်ဢၼ်ၶဝ်ႈပွင်းၼၼ်ႉ ပိူၼ်ႈဢဝ်ၶူဝ်ႈၵိၼ်ၼၼ်ႉ ၶဝ်ႈမုၼ်းပွင်းၼႆႉ မၼ်းၶႂ်ႈၵိၼ်ၼႃႇဝႃႈ ၵူၺ်းၵႃႈၶႂ်ႈၵိၼ်ၼႆႉ ႁၢမ်ႈသေလၢႆဝႃႈ။ မၼ်းၵေႃႈယူႇတီႈယွၼ်ႉမၼ်းဝႃႈ ၼၼ်ႉၵေႃႈ ပိူၼ်ႈၶႂ်ႈၵိၼ် ႁၢမ်ႈႁတ်းၵိၼ်ၼၼ်ႉၼႃႇ တွင်းၶဝ်ႈမုၼ်းဢိတ်းဢွၼ်ႇၵူၺ်း။ ဢိၵ်ႇၵႃႈသိုဝ်ႉၵေႃႈ သမ်ႉသေလၢႆငိုၼ်းဝႃႈ ပဵၼ်သထေးလူင်ဝႃႈၼႆ။ ၸႂ်မၼ်းၵေႃႈဢမ်ႇလီ ၼွၼ်းၶၢင်းဝႃႈ မႄႈၵေႃႈဝႃႈ ပေႃႈထဝ်ႈ သူပဵၼ်သင်ၼႆဝႃႈ သူပဵၼ်သင်ဝႃႈၼႆဝႃႈ။ မၼ်းၵေႃႈဢမ်ႇၸႂ်ႈႁဵတ်းႁိုဝ် ပွၵ်ႈၼႄမႄႈမၼ်းဝႃႈ ႁဝ်းၶႂ်ႈယၢၵ်ႇၶဝ်ႈမုၼ်းၼႃႇ ၶႂ်ႈယၢၵ်ႇၶဝ်ႈမုၼ်းၶူဝ်းဢလူဝ်း ငိုၼ်းၶမ်းႁဝ်းမီးပေႃးတၢၼ်ႇၼႆႉၼႆ သူၶႂ်ႈၵိၼ်ၸိူင်ႉႁိုဝ်ၼႆဝႃႈ။ ႁဵတ်းသင်လႄႈ ၶႂ်ႈယၢၵ်ႇၶဝ်ႈမုၼ်းၼႆ ႁဵတ်းသင်ပေႃးဢမ်ႇႁတ်းသိုဝ်ႉၵိၼ်ၼႆဝႃႈ။ ၵေႃႈပေႃးသိုဝ်ႉၵႂႃႇ ငိုၼ်းႁဝ်းယွမ်းၼႆဝႃႈ။ ဢၼ်ဝႃႈတေလူႇၼႆႉ ယႃႇပေဝႃႈဝႃႈ မၼ်းတိုၼ်းဢမ်ႇမီးၸေႇတၼႃႇ ၶႂ်ႈလူႇၶႂ်ႈတၢၼ်း တႃႇတေပၼ်ပိူၼ်ႈၼႆႉ တိုၼ်းဢမ်ႇမီးဝႃႈ။ ထိတ်ႉထိတၢၼ်ႇၼၼ်ႉဝႃႈ တွင်းၶဝ်ႈမုၼ်းၼႆႉ ပေႃးတေသိုဝ်ႉမႃးၼမ်ၼႆ သမ်ႉၵူဝ်ၵူၼ်းႁိူၼ်းလႆႈၵိၼ်ႁၢင်ႈဝႃႈ တူၺ်းလူး တၢင်းထီႇမၼ်းၼႆႉ တူဝ်ၶႂ်ႈၵိၼ်ႁၢင်ႈၵူၺ်းဝႃႈ မေးၵေႃႈဢမ်ႇၶႂ်ႈပၼ်ၵိၼ် လုၵ်ႈၵေႃႈဢမ်ႇၶႂ်ႈပၼ်ၵိၼ် ၵူၼ်းၸႂ်ႉၵေႃႈဢမ်ႇၶႂ်ႈပၼ်ၵိၼ်ဝႃႈ ထီႇတၢၼ်ႇၼၼ်ႉဝႃႈ မၼ်းၸႂ်ႈဝႃႈ ဢမ်ႇၶႂ်ႈပၼ်ပိူၼ်ႈၵူၺ်း။ တွၼ်ႈၼၼ်ႉ ၵူၼ်းၼႂ်းႁိူၼ်းမၼ်းၵေႃႈ ယင်းဢမ်ႇၶႂ်ႈပၼ်ၵိၼ်ဝႃႈ။ မၼ်းတေႃႇတႄႉ ဢဝ်သိုဝ်ႉမႃးပုၼ်ႈတႃႇႁႂ်ႈမၼ်းတေႃႇတႄႉၵိၼ်ဢိမ်ႇ ဢိမ်ႇတႄႉတႄႉၵေႃႈ ဢမ်ႇပႆႇၸႂ်ႈတိူဝ်ႉဝႃႈၼႆ။ တၢင်းထီႇမၼ်းၼၼ်ႉ တၢၼ်ႇၼၼ်ႉဝႃႈ။ မိူဝ်ႈၵွၼ်ႇၵွၼ်ႇၼႆႉၵေႃႈ ထီႇတၢၼ်ႇၼၼ်ႉၵေႃႈမီးဝႃႈ။ မိူဝ်ႈလဵဝ်ၼႆႉ ဢၢပ်ႈပဵၼ်မီး။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၵေႃႉၼႆႉၵူဝ်ပိူၼ်ႈလႆႈယိၼ်းၼႆႉ ပေႃးတေႁဵတ်းတၢင်းတႂ်ႈၼႆႉ ဢၢႆမၼ်းၸၢင်ႈၽုင်ႉၵႂႃႇဝႃႈ။ ဢၢႆမၼ်းၼၼ်ႉ ၵမ်းပေႃးပိူၼ်ႈမႃးယိၼ်းသဵင်ဢၢႆၶဝ်ႈမုၼ်းမၼ်းၼႆႉ ၵမ်းပိူၼ်ႈတေမႃးလူႇၶႃမႃးၼႆဝႃႈ၊ ၵမ်းၵူၼ်းပိူၼ်ႈတေမႃးယွၼ်းၵိၼ် ၵူၼ်းၸႂ်ႉႁဝ်းၵေႃႈတေမႃးယွၼ်းၵိၼ်ၼႆဝႃႈ။ သမ်ႉပေႃးၸိူင်ႉၼၼ် သူတေႁဵတ်းႁိုဝ်လႃႇၼႆဝႃႈ။ ဢဝ်ၵႂႃႇၶူဝ်ႈၼိူဝ် ၵႂႃႇႁဵတ်းတီႈႁေႃသဝ်လဵဝ် မီးတၢင်းၼိူဝ်ပုၼ်ႉၼႃႇ၊ ဢၼ်ၼၼ်ႉၼႆႉ ဢမ်ႇယိၼ်းသဵင်သင်ဝႃႈ၊ ၶိုၼ်ႈၵႂႃႇၶူဝ်ႈထိုင်တၢင်းၼိူဝ်ပုၼ်ႉဝႃႈၼၼ်ႉ တၢင်းထီႇမၼ်းၼၼ်ႉ။ ၵေႃႈလႆႈမီးဝၼ်းၼိုင်ႈမႃးၼႆႉ ပုတ်ႉထၽြႃးပဵၼ်ၸဝ်ႈႁဝ်း ဢဝ်ၺၢၼ်ႇမၼ်းၸဝ်ႈသူႇၵႂႃႇဝႃႈ ၼႂ်းလေႃးၵၼႆႉ ထုၵ်ႇလီၵႂႃႇၶျွတ်ႈၽႂ်ၼႆဝႃႈ။ ထုၵ်ႇလီၵႂႃႇၶျွတ်ႈၽႂ်ဝႃႈ။ ၵေႃႈလႆႈၸင်ႇလီႁၼ် ပူႇသထေး ၼၢႆးသထေးၼႆႉ ၽုတ်းဢွၵ်ႇမႃးဝႃႈၼၼ်။ ပေႃးၽုတ်းဢွၵ်ႇမႃးယဝ်ႉၼႆၵေႃႈ ၽြႃးပဵၼ်ၸဝ်ႈၵေႃႈ မွၵ်ႇၼႄၸဝ်ႈမွၵ်ႉၵလၢၼ်ႇဝႃႈ မွၵ်ႉၵလၢၼ်ႇ ၵႂႃႇတီႈပူႇသထေးၶိထိ ၼၢႆးသထေးၶိထိၼူၼ်းၼႆဝႃႈ ၵႂႃႇလူႇၶၢမ်ႇၶဝ်ႈမုၼ်းမၼ်းမႃးၼူၼ်းၼႆဝႃႈ၊ ပေႃးဢမ်ႇလႆႈၼႆ ယႃႇပေပွၵ်ႈမႃးဝႃႈ ဝႃႈၸိူင်ႉၼၼ်ဝႃႈ။ ပေႃးပဵၼ်ၼၼ်ၼႃႇ ၸဝ်ႈမွၵ်ႉၵလၢၼ်ႇၵေႃႈ ဢဝ်ဢၽိၺ်ႇၺႃႇမၼ်းၸဝ်ႈ ၶိုၼ်ႈမိၼ်ၵႂႃႇဢဝ်ၵမ်းၼႆႉ ၵႂႃႇယူႇၼိူဝ်ႁေႃသဝ်လဵဝ်ပုၼ်ႉၼႃႇ။ ၶဝ်ၵေႃႈသမ်ႉမီးၵုသူဝ်ႇတင်းလၢႆၼင်ႇၵဝ်ႇ။ ၵေႃႈလႆႈၵႂႃႇယူႇတၢင်းၼိူဝ်ပုၼ်ႉၼႆလႄႈ တိုၵ်ႉၶူဝ်ဝႃႈၼႆ တိုၵ်ႉတေပွင်မႃး တိုၵ်ႉၸပ်းၸပ်းတေလႆႈၵိၼ်ၼၼ်ႉၵႃႈ တိုၵ်ႉၶူဝ်။ ၵေႃႈလႆႈၸဝ်ႈမွၵ်ႉၵလၢၼ်ႇ ၵႂႃႇသၢၼ်ယူႇဝႆႉတီႈၼိူဝ်ၽတူဢဝ်ၼႃႇ။ ၵေႃႈလႆႈ ပေႃးမၼ်းႁၼ်ၸဝ်ႈၼၼ်ႉၵေႃႈ ၸဝ်ႈၼႆႉသမ်ႉႁူႉၸိူင်ႉႁိုဝ်ၼႆ မႃးထိုင်တီႈၼႆႈၼႆဝႃႈ။ ၶဝ်ၵေႃႈဢမ်ႇတၵ်ႉသဵင်ဝႃႈ မၼ်းၸဝ်ႈၵေႃႈဢမ်ႇၵႂႃႇတၢင်းလႂ် မၼ်းၸဝ်ႈၵေႃႈယူႇသွင်ႇၼႃႈၽတူၼၼ်ႉဝႃႈ ဝိၼ်ယူႇတီႈၼၼ်ႈၼႃႇ။ ႁဵတ်းသင်လႃႇၸဝ်ႈ ၸဝ်ႈႁဝ်းသမ်ႉၵႂႃႇတၢင်ႇတီႈလႃႇ ႁဵတ်းသင်မႃးၸူးယူႇတီႈၼႆႈၼႆဝႃႈ။ ၵဝ်မႃးလူႇၶၢမ်ႇဢဝ်ၼႆဝႃႈ ၵဝ်မႃးလူႇၶၢမ်ႇၶဝ်ႈမုၼ်းဢဝ်ၼႆဝႃႈ။ ပေႃးလူႇၶၢမ်ႇဢဝ်ၼႆ မၼ်းတေလႆႈႁဵတ်းဢိတ်းၼႆဝႃႈ မၼ်းပေႃးၵိၼ်ၼႆဝႃႈ မၼ်းတႃႇၵေႃႉလဵဝ်ၵူၺ်းၼႆၼႆဝႃႈ။ ၵေႃႉလဵဝ်ၵေႃႈတေဢဝ်ဢႃႈၼႆဝႃႈ ၸဝ်ႈမွၵ်ႉၵလၢၼ်ႇဝႃႈ။ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉဝႃႈ ၵဝ် မၼ်းၶယၢပ်ႇၵၼ်ၼၼ်ႉၵၼ်လိူဝ် ၵေႃႈတေပၼ်ဢိတ်းၼိုင်ႈၵႃႈၼႆဝႃႈ တေလႆႈယၵ်ႉပၼ်ဢိတ်းၼိုင်ႈဝႃႈ။ ၵေႃႈၼႆ ထိုင်တီႈ ၸေႇတၼႃႇမၼ်းမီးၼႃႇ မၼ်းဝႃႈၶႂ်ႈလူႇဢႃႈဝႃႈ ၼႆႉ မၼ်းၶႂ်ႈလူႇဢႃႈ လူႇၵေႃႈလူႇဝႆႉၼႆဝႃႈ။ မိူဝ်ႈလူႇၼႆႉ ဝႃႈၸိူဝ်းၵေႃႈ ထွမ်ႇမၼ်းၼႃႇ ၸဝ်ႈမွၵ်ႉၵလၢၼ်ႇၼႆႉ တိုၼ်းယွမ်းမိူဝ်းလူး။ ဢႃႇၼႃႇၵေႃႈ လူင်းမႃးၼႃႇ ပေႃးဢမ်ႇလႆႈမႃးၼႆ ယႃႇပေမႃးၼႆ လူႇၶႃမိူင်းပေႃးလႆႈၼႃႇ။ ၵေႃႈၼႆ ပေႃးႁဵတ်းၸိူင်ႉၼႆ ပေႃးဝိတ်းပၼ်ဢိတ်းၼႆ ပေႃးၶဝ်ႈၵႂႃႇၼႂ်းၼမ်ႉမၼ်းၼၼ်ႉ သမ်ႉမၼ်းၼမ်ၶိုၼ်ႈ ယႂ်ႇၶိုၼ်ႈ ယႂ်ႇၶိုၼ်ႈ တိၵ်းတိၵ်းဝႃႈ ၶဝ်ႈမုၼ်းမၼ်းၼၼ်ႉ ၼမ်ဝႃႈ ၼမ်ဝႃႈ။ ႁဵတ်းၸိူင်ႉၼၼ်ဝႃႈ။ ၵေႃႈၼႆ မၼ်းၵေႃႈလီဢၢမ်းဢဝ် ၵူၼ်းၼႆႉ ဢဝ်လူး တႄႉၼႆႉ တႄႉလဵဝ်ၼႆႉ မၼ်းဢမ်ႇၸႂ်ႈထမ်ႇမတႃႇၼႆႉ ၸိုဝ်ႈၵေႃႈ ၵေႃႈၼႆ မၼ်းၵေႃႈသတ်ႉထႃႇ။ ၵေႃႈၼႆ ၶဝ်ႈမုၼ်းၼႆႉ ဢဝ်သႂ်ႇၵႂႃႇတီႈတႄႉ မၼ်းမွၵ်ႈၵွၼ်ႈၼိုင်ႈၵူၺ်းၼႃႇ။ ပေႃးမၼ်းၵွၼ်ႈယဝ်ႉၼႆႉ ပေႃးဢဝ်သႂ်ႇၵႂႃႇၼႆႉ သမ်ႉယႂ်ႇၶိုၼ်ႈ ယႂ်ႇၶိုၼ်ႈ ယႂ်ႇၶိုၼ်ႈ တိၵ်းတိၵ်းၵႂႃႇလႄႈ ၵိုတ်းၵိူဝ်ႇၵေႃႈ မၼ်းၵိုတ်းလႆႈဝႃႈၼၼ်။ ပေႃးဝႃႈၼႆ သူယႃႇပေသႂ်ႇလႄႈ ႁိူဝ်ႉၼႆ။ တွၼ်ႈၼင်ႇမၼ်းပဵၼ်ၽုင်းတၼ်ႇၶူဝ်းၸိူင်ႉၼၼ်ၵေႃႈ ယင်းတိုၵ်ႉသေလၢႆၸွမ်းဝႃႈၼၼ် တၢင်းထီႇမၼ်းၼႃႇ။ ႁဵတ်းၵႂႃႇႁဵတ်းမႃး ဢမ်ႇၸၢင်ႈၸိူင်ႉႁိုဝ် မၼ်းၵေႃႈဝၢင်းၸႂ် လူႇၵေႃႈလူႇမူတ်းမူတ်းလႄႈ ႁဝ်းဢမ်ႇလူဝ်ႇၵိၼ်ၼႃႇ ၼႆဝႃႈ။ ပေႃးပဵၼ်ၼၼ်ၵေႃႈ သၢင်ႇထုၵ်ႇဢဝ်ဝႃႈ မၼ်းၸင်ႇလႆႈဢဝ်ၶဝ်ၵူဝ်မေးၼႆႉ ၵႂႃႇႁွတ်ႈထိုင်တီႈ တၢမ်တီႈၽြႃးပဵၼ်ၸဝ်ႈ ဢဝ်ၽုင်းတၼ်ႇၶူဝ်းမၼ်းၸဝ်ႈ ၽၢၼ်ႇမိူဝ်းၵေႃႈ ၶဝ်ႈမုၼ်းၼႆႉလႆႈ တေႃႇတႄႉမၼ်းတႃႇၵူၼ်းၼိုင်ႈၵေႃႉၵေႃႈၼႆႉ ၽုင်းတၼ်ႇၶူဝ်းၽြႃးပဵၼ်ၸဝ်ႈၼႆႉ ၼႂ်းသင်ႇၶႃႇရႁၢၼ်း တီႈယူႇၼႂ်းဝတ်ႉၼႆႉ လႆႈၵိၼ်ၵၼ်သဵင်ႈသဵင်ႈဝႃႈ လႆႈသုမ်းၵၼ်သဵင်ႈသဵင်ႈဝႃႈ။ ၶဝ်ႈမုၼ်းၼၼ်ႉ လႆႈသုမ်းၵူႈပႃးဝႃႈ ဢၼ်လႆႈသုမ်းၼႆႉ ဢမ်ႇမီးဝႃႈ။ တီႈတႄႉ ၶဝ်ႈမုၼ်းမၼ်းတႃႇၵေႃႉလဵဝ်ၵူၺ်း။ မၼ်းၸၢင်ႈႁဵတ်းၸိူင်ႉႁိုဝ် ၵွပ်ႈပိူဝ်ႈဝႃႈ တၢင်းထီႇမၼ်းၼႆႉ မၼ်းၵေႃႈဢမ်ႇယၢမ်ႈပၼ်ယၢမ်ႈယိုၼ်ႈပၼ်ပိူၼ်ႈၼႆႉ ၵမ်းလိုၼ်းသုတ်းမၼ်းၵေႃႈ လူႇၵေႃႈလူႇဝႆႉလႄႈ ပေႃးမၼ်းဝႃႈၸိူင်ႉၼၼ်ယဝ်ႉၼႆၵေႃႈ ၶဝ်ႈမုၼ်းၼႆႉ ၽႄႈၼမ်ဝႃႈၼမ်ဝႃႈၼၼ် ၵႂႃႇၸွမ်းၼႆႉ လႆႈၵႂႃႇလူႇ ပေႃးၸွတ်ႇမူတ်းဝႃႈ ပေႃးလိူဝ်ၵွၼ်ႇဝႃႈၼၼ်။ ၵူၼ်းဢၼ်တီႈပိူၼ်ႈမႃးပဵၼ်ၵူၼ်းၵေႃႉၵူၼ်းယွၼ်း လႆႈၵိၼ်ၵၼ်သဵင်ႈသဵင်ႈဝႃႈ တေႃႇတႄႉႁဵတ်းဢိတ်းၼိုင်ႈၵူၺ်း။ ၵေႃႈလႆႈၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးတြႃးပၼ် ၵွပ်ႈပိူဝ်ႈမၼ်းထိုၵ်ႈလႆႈသွတ်ႇၼၼ်ႉၼႃႇ။ ပေႃးၽြႃးပဵၼ်ၸဝ်ႈႁေႃးတြႃးပၼ်ယဝ်ႉၵေႃႈ ပေႃးဝႃႈၼႂ်း ပေႃးႁေႃးတြႃးပၼ်ယဝ်ႉ ၶဝ်ၽူဝ်မေးၼႆႉ တူၵ်းပဵၼ်ဢရိယႃႇသေႃးတႃႇပၢၼ်ႇၵႂႃႇ။ ၵေႃႈလႆႈ ပေႃးတူၵ်းပဵၼ်ဢရိယႃႇသေႃးတႃႇပၢၼ်ႇၵႂႃႇယဝ်ႉၼႆၵေႃႈ မၼ်းထီႇဢဝ်ၵမ်းၼႆႉ ၵွပ်ႈပိူဝ်ႈၵုင်ႇၵျေးၸူးၽြႃးပဵၼ်ၸဝ်ႈလႄႈ ဢေႃႈ ၽြႃးပဵၼ်ၸဝ်ႈၼႆႉ မီးမဵတ်ႉတႃႇမႁႃႇၵရုၼႃႇယႂ်ႇတၢၼ်ႇၼႆႉၼေႃႈ ၼႆဝႃႈ။ ၵဝ်ထီႇပေႃးတၢၼ်ႇၼႆႉၵေႃႈ ၵွပ်ႈပိူဝ်ႈဝႃႈ ၵဝ်တူႉၸလိူၵ်ႈ ဢမ်ႇယုမ်ႇလွင်ႈတၢင်းလီတၢင်းႁၢႆႉ ၵွပ်ႈပိူဝ်ႈဢမ်ႇယုမ်ႇ ဢမ်ႇမီးလွင်ႈတၢင်း ၵွပ်ႈပိူဝ်ႈထီႇၼႃႇၼဵဝ်ၼႃႇၼႆႉ ပေႃးလႆႈမႃးပဵၼ်ၸိူင်ႉၼႆယဝ်ႉၼႆႉ တင်ႈတႄႇၼၼ်ႉမႃးၼႆႉၵေႃႈ မၼ်းၵေႃႈလူႇလူႇတၢၼ်းတၢၼ်းတိၵ်းတိၵ်း ဝႃႈဢမ်ႇထီႇယဝ်ႉဝႃႈၵမ်းၼႆႉ။ တင်ႈတႄႇၼၼ်ႉမႃးၵေႃႈ ပႃႇဝၼႃႇပဵၼ် ႁႂ်ႈၸမ်တၵႃႇၶႃႈဝႆႉဝႃႈ ပဵၼ်တၵႃႇတီႈဢၼ်ဢိမ်ႇယမ် ၵိူဝ်းလီ ၽလႃႇယတၼႃႇ တႃႇယတၼႃႇ သင်ႇၶႃႇယတၼႃႇ တင်ႈတႄႇၼၼ်ႉမႃးၵေႃႈ ဢမ်ႇထီႇဢႃႈ လူႇလူႇတၢၼ်းတၢၼ်းတိၵ်းတိၵ်းဢႃႈ။ ဢၼ်ၼႆႉ မၼ်းထိုင်လႆႈသွၼ်ၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ မၼ်းၵေႃႈ ႁဝ်းဝႃႈ လွင်ႈလူႇၵေႃႈ မၼ်းသမ်ႉမႃးၺႃးၼႆၵေႃႈ ႁဝ်းၵေႃႈ ဢဝ်လွင်ႈဝုတ်ႉထု တီႈၽြႃးပဵၼ်ၸဝ်ႈႁဝ်း ယၢမ်ႈႁေႃးဝႆႉ မႃးပွၵ်ႈၼႄၶႆႈၼႄႁဝ်း ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ ယႃႇပေထီႇမိူၼ်ပူႇသထေးၼၼ်ႉၵၼ်။ လူႇတူဝ်လူႇသင်ႁဝ်းၵေႃႈ ႁဝ်းယႃႇပေဢဝ်ပွၵ်ႈၶိုၼ်းၼႃႇ။ ဢၼ်ၼၼ်ႉ မၼ်းၶႂ်ႈဢဝ်ပွၵ်ႈၶိုၼ်းၼေႃႈ။ ဢၼ်ၼႆႉၵေႃႈ ႁဝ်းယႃႇပေဢဝ်ပွၵ်ႈၶိုၼ်းၼႃႇ။ ပေႃးႁဝ်းလႆႈလူႇၶၼ်ႇထႃႇႁႃႈပိူင်ၼႆႉ ၶၢဝ်းတၢင်း 2 ၸူဝ်ႈမူင်းၼႆႉၵေႃႈ ပေႃးႁဝ်းဢဝ်ပွၵ်ႈၶိုၼ်းၼႆႉၵေႃႈ ႁဝ်းဢမ်ႇမီးဢႃႈ ၵုသူဝ်ႇႁဝ်း ဢမ်ႇၸၢင်ႈၵႂႃႇႁဵတ်း ဢမ်ႇလႆႈယဝ်ႉဢႃႈ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းမီးလွင်ႈတၢင်းႁတ်းႁတ်း ဢမ်ႇၸႂ်ႈဝႃႈ ႁႂ်ႈလူႇတင်းဝၼ်းတင်းၶိုၼ်းၼင်ႇၵဝ်ႇ။ လူႇၼႂ်းၶၢဝ်းတၢင်း တီႈႁဝ်းၼင်ႈတြႃးၼႆႉ 2 ၼႃႇရီႇၼႆႉ 3 ၼႃႇရီႇၼႆႉ ၵေႃႈလႆႈၼင်ႈပဵၼ်လႆႈ ၵေႃႈမၼ်းလီၼၼ်ႉၼႃႇ။ ၵူၺ်းၵႃႈ ပေႃးႁဝ်းၼင်ႈယူႇ ပေႃးႁဝ်းၵုမ်ႇၽိုၼ်ႉၵုမ်ႇၼိုင်ႈယူႇ ပေႃးႁဝ်းပဵၼ်ဢၵျၢင်ႉပႅတ်ႈယဝ်ႉၼႆႉ ႁဝ်းၶႂ်ႈၼင်ႈယူႇ တင်းဝၼ်းတင်းၶိုၼ်းၵေႃႈ ပေႃးယင်းတိုၵ်ႉၽိုၼ်ႉတိုၵ်ႉၼိုင်ၵေႃႈ မၼ်းၵေႃႈထုၵ်ႇၼီႈယူႇတိၵ်းတိၵ်းၼၼ်ႉၼႃႇ။ မၼ်းၵေႃႈထုၵ်ႇၼီႈယူႇတိၵ်းတိၵ်း မၼ်းၸႂ်ႈ ဢၼ်ၼၼ်ႉပွင်ႇဝႃႈ မၼ်းထီႇယူႇ ၶႂ်ႈလႆႈယူႇတိၵ်းတိၵ်း ၶႂ်ႈဢဝ်ပွၵ်ႈတိၵ်းတိၵ်းၼၼ်ႉၼႃႇ။ လူႇဢဝ်ၵေႃႈ ဝႃႈလႆႈဝႃႈလူႇ ၵူၺ်းၵႃႈ သမ်ႉဢဝ်လၵ်ႉဢဝ်ပွၵ်ႈ ပွၵ်ႈဢိတ်းပွၵ်ႈဢိတ်းၵေႃႈ မၼ်းတေၵႂႃႇလိူဝ်ႁင်းလႃႇ။ မၼ်းၵေႃႈမီးယဝ်ႉ သမ်ႉထုၵ်ႇၼီႈထႅင်ႈၵွၼ်ႇၼႃႇ။ ပေႃးႁဝ်းဝႆႉၸႂ်ၸိူင်ႉၼၼ်ၼႆႉ ပေႃးႁဝ်းလူႇတႄႉ ယူႇၼႂ်းလေႃးၵုတ်ႉတရႃႇတႄႉၼႆႉၵေႃႈ ႁဝ်းၵေႃႈတေလႆႈ ပူၼ်ႉလွင်ႈတၢင်းၶၢၼ်ၸႂ် ၵိၼ်ၶိုၼ်ႈၵေႃႈဢမ်ႇမေႃသဵင်ႈ ၸၢႆႇၶိုၼ်ႈၵေႃႈဢမ်ႇမေႃသဵင်ႈ ထၢင်ႇႁၢင်ႈ မဵဝ်းဢၼ်ၸိူင်ႉၼႆတႄႉ ႁဝ်းဢမ်ႇပႆႇယၢမ်ႈႁူႉ ဢမ်ႇပႆႇယၢမ်ႈထူပ်း ဢမ်ႇပႆႇယၢမ်ႈၺႃးလူး။ ဢီႈသင်ၵေႃႈ ပိူၼ်ႈၵိၼ်မၼ်းတင်းသဵင်ႈ ပိူၼ်ႈၸႂ်ႉမၼ်းတင်းသဵင်ႈၼႃႇ။ ၵူၺ်းၵႃႈ ပေႃးႁဝ်းပဵၼ်တႃႇၼဝိသုတ်ႉထိ သီႇလဝိသုတ်ႉထိယဝ်ႉၼႆ ၼႆၸိုင်ၼႆႉ ၵႂႃႇတီႈလႂ်ၵေႃႈ မၼ်းၸွမ်းႁဝ်းၵႂႃႇၼႃႇ။ မိူၼ်ငဝ်းၸွမ်းႁဝ်းဢႃႈ ႁဝ်းလူဝ်ႇၶိင်ႇလႂ် ၶၢဝ်းယၢမ်းလႂ်ၵေႃႈ မၼ်းတိုၼ်းဢဝ်မႃးၸႂ်ႉလႆႈသေႇသေႇ ၶႅမ်ႉလိူဝ်ပၢၼ်ၼၼ်ႉၵွၼ်ႇ။ ဢၼ်ၼႆႉၵေႃႈ ယုမ်ႇယမ်ၵေႃႉလႂ်ၵေႃႈ တေၶႂ်ႈလႆႈယူႇ။ ပေႃးၶႂ်ႈလႆႈၼႆၵေႃႈ ၶိုဝ်းမၼ်းပဵၼ်ဢၵျၢင်ႉဝႆႉ လွင်ႈတၢင်းၶတ်းၸႂ် လွင်ႈတၢင်းႁတ်းႁၢၼ် လွင်ႈတၢင်းတီႈႁဝ်းဢမ်ႇဢဝ်ၶိုၼ်းၼၼ်ႉ ၼႂ်းၶၢဝ်းတၢင်း 2 ၼႃႇရီႇၼႆႉ ၵေႃႈလီလူၵေႃႈလူၵၼ်ၼႆႉ 2 ၸူဝ်ႈမူင်းၼႆႉ ဝၢႆးသေ 2 ၸူဝ်ႈမူင်းၵေႃႈ ယွၼ်းၶိုၼ်းၼႃႇ ပဵၼ်ယွၼ်းလႆႈယူႇ။ ဢဝ်ပွၵ်ႈၶိုၼ်းၵေႃႈ ဢမ်ႇပဵၼ်သင် မီးၽႂ်ဝႃႈသင်ၼင်ႇၵဝ်ႇ။ ဢဝ်ဝႃႈ လူတေႃႇၸူဝ်ႈၼင်ႇၵဝ်ႇ။ ပေႃးမႃးဝူၼ်ႉတူၺ်းၸိူင်ႉၼႆ တိၵ်းတိၵ်းၼႆၸိုင် မၼ်းၵေႃႈပဵၼ်တြႃးၼႃႇ။ ၸင်ႇဝႃႈ ဢၼ်ပဵၼ်တြႃးၼႆႉ မၼ်းမီးတီႈႁဝ်းမေႃဢဝ် မီးတီႈႁဝ်းမေႃပွႆႇၽႃႇဝ။ လွင်ႈတၢင်းလူၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ လူတၢၼ်ႇၸိူဝ်ႉ ပေႃးလႆႈတၢၼ်ႇတူၼ်ႈၼၼ်ႉဝႃႈၼႆ။ လူတၢၼ်ႇၸိူဝ်ႉ ပေႃးလႆႈတၢၼ်ႇၵမ်ႇၽႃႇဝႃႈၼၼ်ႉ မၼ်းပဵၼ်ယူႇၼႆႉ။ လူၼႂ်းလေႃးၵုတ်ႉတရႃႇၼႆႉ ဢၼ်ႁဝ်းလူၶၼ်ႇထႃႇႁႃႈပိူင်ၼႆႉ မၼ်းမျၢတ်ႈလိူဝ်ပိူၼ်ႈသဵင်ႈသဵင်ႈဢႃႈ။ ၼႆႉမၼ်းပဵၼ်မဵဝ်းတီႈဢၼ်လူယၢပ်ႇလူး။ ၵူၼ်းႁဝ်းၵမ်ႈၼမ်ၼႆႉ မၼ်းၶႂ်ႈယွၼ်းဢဝ်ၶေႃဝႆႉၼႃႇ မၼ်းၶႂ်ႈႁဵတ်းၼႃႇ။ ၵူၼ်းၼမ်ၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ ၵူၼ်းၵမ်ႈၼမ်ၼႆႉ တီႈမၼ်းၼင်ႈၼႆႉ 1 ၼႃႇရီႇ 2 ၼႃႇရီႇၼႆႉ ပိူၼ်ႈပေႃးၶႂ်ႈႁဵတ်းၼႃႇ 1 ၼႃႇရီႇတႄႉ တေၶႂ်ႈၼမ်ယူႇ ပေႃးဝႃႈသွင်ဢဝ်ၼႆတႄႉ မၼ်းၵေႃႈတေဢမ်ႇပေႃးၶႂ်ႈမီးၽႂ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းလႆႈလူ ဝၼ်းလႂ်ပဵၼ်သၢမ်ပွၵ်ႈသီႇပွၵ်ႈၼႆၵေႃႈ ႁဝ်းဢမ်ႇၽၢၼ်ၼင်ႇၵဝ်ႇ။ ၵိူတ်ႇမႃး ပေႃးႁဝ်းဢမ်ႇလၵ်ႉဢဝ်ၶိုၼ်းတႄႉ ပေႃးလၵ်ႉဢဝ်ၶိုၼ်းၵေႃႈ ႁူႉဝႃႈမၼ်းတေထုၵ်ႇၼီႈ ၽြႃးတြႃးသင်ႇၶႃႇ တေလႆႈမႃးသၢႆတႅၼ်းၶိုၼ်းၼၼ်ႉၼႃႇ။ တႄႇပိူဝ်ႈဝႃႈ ပေႃးမၼ်းဢမ်ႇဢဝ်ၶိုၼ်းၼႆၵေႃႈ ပွင်ႇဝႃႈလႆႈဢၵုသူဝ်ႇ ၵႂႃႇၸွမ်းႁဝ်းၵူႈၽဝၸၢတ်ႈပၢၼ်ၼႃႇ။ ပိူဝ်ႈဝႃႈ ပေႃးလၵ်ႉဢဝ်ၶိုၼ်းတႄႉ မႃးၶၢမ်ႇၼင်ႇၵဝ်ႇ မၼ်းဢမ်ႇလႆႈ သမ်ႉပဵၼ်ၼီႈထႅင်ႈၵွၼ်ႇၼႃႇ။ ယႃႇပေဝႃႈတေလႆႈၼမ်ႉမျၢတ်ႈ သမ်ႉပဵၼ်ၼီႈထႅင်ႈၼႃႇ ပေႃးလၵ်ႉဢဝ်ၶိုၼ်း။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းလူၵေႃႈ ၶိုဝ်းပေႃးၵိုင်ႇတၢၼ်ႇၼႃႇ ႁဝ်းလူတႄႉတႄႉ တၢၼ်းတႄႉတႄႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းတႄႉတႄႉ မၼ်းၵေႃႈဢမ်ႇၵႃႈႁိုဝ်ယဝ်ႉ ဢမ်ႇပုတ်းဢမ်ႇၶၢတ်ႇ ဢမ်ႇႁၵ်းဢမ်ႇငွႆႈ ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၺၢၼ်ႇပိင်ႇၺႃႇၼႆႉ မၼ်းပဵၼ်ၶေႃႈဢၼ်ၵမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈၼႃႇ။ ၺၢၼ်ႇပိင်ႇၺႃႇၼႆႉ မၼ်းပဵၼ်ၵေႃႉဢၼ်ဢွၼ်ႁူဝ်ထူဝ်းၼႃႈ။ ပေႃးမီးၺၢၼ်ႇပိင်ႇၺႃႇယဝ်ႉၼႆၼႆႉ ၵူၺ်းၵႃႈ မၼ်းပဵၼ်ၺၢၼ်ႇပိင်ႇၺႃႇၶွင်ပုတ်ႉထၽြႃးပဵၼ်ၸဝ်ႈၵွၼ်ႇ၊ ပဵၼ်ၺၢၼ်ႇသမႃႇတိထိ လွင်ႈတၢင်းႁၼ်ၼႆႉ မၼ်းပဵၼ်ၶေႃႈဢၼ်ၵမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ ၵူၼ်းႁဝ်းၼႆႉ ပေႃးႁၼ်ၽိတ်းၼႆၵေႃႈ ဢွၼ်ႁဝ်းၽိတ်းတေႃႇၸူဝ်ႈသုတ်းပၢၼ်ၼႃႇ။ ပေႃးဝူၼ်ႉၽိတ်းၼႆၵေႃႈ ဢွၼ်ႁဝ်းၽိတ်းတေႃႇၸူဝ်ႈသုတ်းပၢၼ်ၼႃႇ။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းဝူၼ်ႉၽိတ်း ႁၼ်ၽိတ်း ဝူၼ်ႉၽိတ်းဝႆႉသေႇသေႇလႄႈ ႁဝ်းၵေႃႈလႆႈၶွင်ၽိတ်းယူႇတိၵ်းတိၵ်းၼၼ်ႉၼႃႇ။ တေႃႇထိုင်မိူဝ်ႈလဵဝ် ႁဝ်းၵေႃႈယင်းတိုၵ်ႉလႆႈၶွင်ၽိတ်းယူႇၼၼ်ႉၼႃႇ။ တၢင်းလင်ပူၼ်ႉမႃးၵေႃႈ ႁဝ်းဢမ်ႇၼပ်ႉၶပ်ႉလႆႈဢႃႈ။ တၢင်းၼႃႈၼၼ်ႉၼႆ သမ်ႉတေလႆႈၶွင်ၽိတ်းယူႇၼႆၵေႃႈ ဢမ်ႇႁူႉဢႃႈ ဢမ်ႇၼပ်ႉၶပ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇလႆႈႁၼ် လႆႈၶွင်ၽိတ်းၼႆတႄႉၵေႃႈ ႁဝ်းလူဝ်ႇၶတ်းၸႂ် ႁၼ်ဢၼ်မၢၼ်ႇမႅၼ်ႈ ႁၼ်ဢၼ်ၸႅင်ႈဢၼ်ၸၢင်ႇ ႁၼ်ဢၼ်တီႈမၼ်းပဵၼ်ပရမတ်ႉတႄႉတႄႉ ဢၼ်လႂ်ထုၵ်ႇလီပွႆႇၽႃႈဝၢင်းလႆႈၼႆၵေႃႈ ႁဝ်းၵေႃႈပွႆႇၽႃႈဝၢင်းလႆႈ ပွႆႇလႆႈၼမ်ၵႃႈႁိုဝ်ၵေႃႈလီၶႃႈၼၼ်ႉၼႃႇ။ ပေႃးႁဝ်းဢမ်ႇပွႆႇလႆႈ ႁဝ်းၵုမ်ႇၵႂႃႇဝႅၵ်ႇဢဝ်တိၵ်းတိၵ်းၼႆၵေႃႈ မၼ်းတေၼၵ်းၵႂႃႇတိၵ်းတိၵ်းၵူၺ်းၼင်ႇၵဝ်ႇ။ ၵၢၼ်တီႈႁဝ်းမႃးႁဵတ်းၵၢၼ်တြႃးၼႆႉ ပွင်ႇဝႃႈ ႁဝ်းပွႆႇၽႃႈဝၢင်း လွင်ႈတၢင်းဢၼ်မၼ်းတိတ်းႁွႆႈ မီးလွင်ႈတၢင်း လွင်ႈတႃႇတိတ်းႁွႆႈ ၸပ်းပႅၼ်ႇ ယိုတ်းယၢပ်ႇၵပ်းမၼ်ႈဝႆႉဝႃႈ ပဵၼ်ႁဝ်းမီးႁဝ်းၸိူင်ႉၼၼ်။ ၶိုဝ်းႁဝ်းမေႃၸုၼ်ႉ မေႃၽွႆႈ မေႃၽႃႇ ဢမ်ႇၸႂ်ႈဝႃႈလွင်ႈပိူၼ်ႈဝႆႉၼင်ႇၵဝ်ႇ။ လွင်ႈတီႈႁဝ်းယိုတ်းယၢပ်ႇၵပ်းမၼ်ႈၶၼ်ႇထႃႇဝႃႈ ပဵၼ်ႁဝ်းမီးႁဝ်းၼႆၵေႃႈ ဢၼ်ၼႆႉၵေႃႈ မၼ်းပဵၼ်လွင်ႈတၢင်းယိုတ်းယၢပ်ႇၵပ်းမၼ်ႈဝႆႉ ၼႂ်းတူဝ်ႁဝ်းၸႂ်ႁဝ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈပဵၼ်လွင်ႈပိူၼ်ႈတိူဝ်ႉ။ တီႈႁဝ်းယိုတ်းယၢပ်ႇၵပ်းမၼ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ႁဝ်းၸိူင်ႉၼႆ မီးႁဝ်းၸိူင်ႉၼႆၼႆႉ ဢၼ်ၼႆႉ ႁဝ်းယိုတ်းယၢပ်ႇၵပ်းမၼ်ႈမႃး ၶၢဝ်းယၢမ်းႁိုင်ဢႃႈ။ ၸင်ႇဝႃႈ ဢၼ်ႁဝ်းမႃးၽိုၵ်းၼႆႉ ဢေႃႈ မၼ်းဢမ်ႇၸႂ်ႈႁဝ်းၼႆ ပွင်ႇဝႃႈ ႁူဝ်လူႇငဝ်ႈပိုင်းမၼ်းၼႆႉၵေႃႈ ဢၼ်မၼ်းဢမ်ႇၸႂ်ႈႁဝ်းၼႆႉ ယွၼ်ႉပိူဝ်ႈသင်လႃႇ ႁဝ်းလူႇပၼ်ယဝ်ႉၼႆႉ ၸူဝ်ႈၶၢဝ်းၼၼ်ႉ ဢၼ်ၼႆႉၵေႃႈ မၼ်းပဵၼ်ၶိူင်ႈ တႃႇတေႁဵတ်းႁႂ်ႈႁဝ်းထွတ်ႇထွၼ် ႁဵတ်းႁႂ်ႈႁဝ်းမေႃဝႆႉဝၢင်းၸႂ်လႆႈ ၵဝ်လူႇဢဝ်လူးတႄႉၵၼ်ၼၼ်ႉၼႆႉ ၵေႃႈ ဢၼ်ၼႆႉၵေႃႈ ပဵၼ်ႁႅင်းၸႂ်ဢၼ်ၼိုင်ႈ တႃႇတေ UHF 已断开。 တႃႇတေႁဵတ်းႁႂ်ႈႁဝ်းမီးလွင်ႈတၢင်း ႁတ်းႁၢၼ်။ 蓝牙模式，UHF 连接成功。 တႃႇတေႁဵတ်းႁႂ်ႈႁဝ်းမီးလွင်ႈတၢင်းႁတ်းႁၢၼ် တူဝ်းတွၼ်း လွင်ႈတၢင်းၶတ်းၸႂ် လွင်ႈတၢင်းဝိပသ်သၼႃႇ ပဵၼ်သဵၼ်ႈတၢင်း တီႈဢၼ်ၸႂ်ႉၵႃႈႁိုဝ်ၵေႃႈ ဢမ်ႇမေႃသဵင်ႈ မီးဝႆႉပၼ်ႁဝ်းဝႆႉသေႇသေႇ ႁဵတ်းပွၵ်ႈၼိုင်ႈယဝ်ႉၵေႃႈ ပေႃးလႆႈမႃးယဝ်ႉၵေႃႈ တေလႆႈၸႂ်ႉယူႇတေႃႇၸူဝ်ႈသုတ်းပၢၼ် ၸႂ်ႉၶိုဝ်းၵေႃႈ တေဢမ်ႇမေႃယွမ်းၼႆၼႆႉ ဢၼ်ၼႆႉၵေႃႈ ဢိမ်ႇယမ်ဝႃႈ ၵေႃႉလႂ်ၵေႃႈ တေၶႂ်ႈယၢင်ႈၸွမ်းသဵၼ်ႈတၢင်းဢၼ်ၼႆႉၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၶႂ်ႈယၢင်ႈၸွမ်းသဵၼ်ႈတၢင်းဢၼ်ၼႆႉ ၼႆသေတႃႉၼႆၵေႃႈ ႁဝ်းလူဝ်ႇႁတ်းၸုၼ်ႉတီႈဢၼ်ႁဝ်းမီးဝႆႉ ႁဝ်းဢမ်ႇမီးသင်ဢဝ်မႃးလဵဝ်ၼႆႉ ဢလႃးႁဝ်းၼႆႉ မၼ်းမီးၶၼ်ႇထႃႇႁႃႈပိူင်ဢႃႈ။ တေဝႃႈႁဝ်းမီးဢုတ်ႉၸႃႇယတၼႃႇ ငိုၼ်းၶမ်းၼမ်ၼႃႇၼႆၵေႃႈ ဢမ်ႇမီးၼင်ႇၵဝ်ႇ။ ဢၼ်ႁဝ်းမီးၵႃႈမီးၶၼ် ဢၼ်ႁဝ်းမီးၵႃႈမီးၶၼ် ပုၼ်ႈတႃႇတူဝ်ႁဝ်းၼၼ်ႉ ဢၼ်ႁဝ်းလႆႈမႃးၶၼ်ႇထႃႇႁႃႈပိူင် မီးႁူလီတႃလီ ဢၼ်ၼႆႉပဵၼ်ၵႃႈၶၼ်ယႂ်ႇ။ ပေႃးႁဝ်းမေႃဢဝ်ၵႂႃႇၼႆၵေႃႈ မၼ်းတေပၼ်ၽွၼ်းလီႁဝ်း တၢင်းဢၼႃႇၵၢတ်ႈတၢင်းၼႃႈ။ ပေႃးႁဝ်းဢမ်ႇဢဝ် မေႃႁဵတ်းပၼ်မၼ်းၼႆ ႁဝ်းလႆႈမႃးယဝ်ႉၼႆ ဢလၢင်းၼႆႉ ႁဝ်းသမ်ႉၵႂႃႇႁဵတ်းၽိတ်း ၵႂႃႇထုၵ်ႇၼီႈထုၵ်ႇသိၼ်ပိူၼ်ႈ ဢဝ်ၸႂ်ႉၵႃႈမီးၵႃႈၸႂ်ႉမူတ်းမူတ်း ၸႂ်ႉႁႂ်ႈထုၵ်ႇၼမ်ႉထုၵ်ႇလၢႆးမၼ်းၼႆၵေႃႈ မၼ်းတေထုၵ်ႇၼီႈယူႇတေႃႇၸူဝ်ႈသုတ်းပၢၼ် ၵုမ်ႇၵႃႈလူဝ်ႇၵိူတ်ႇမႃးၽဝၸၢတ်ႈပၢၼ်လႂ်ၵေႃႈ လူဝ်ႇသၢႆၼီႈယူႇတိၵ်းတိၵ်းၵေႃႈ ႁႃမိူဝ်ႈၵတ်းယဵၼ်မီး မၼ်းလူဝ်ႇႁိူဝ်ႉလူဝ်ႇမွႆႈ လူဝ်ႇလႆႈလွင်ႈတၢင်းယၢပ်ႇၽိုတ်ႇၶၢၼ်ၸႂ် လူဝ်ႇလႆႈႁဵတ်းလႆႈႁၢဝ်ႈ တိုင်းပီတိုင်းၸူဝ်ႈ တိုင်းၽဝၸူဝ်ႈပၢၼ်ၼႃႇ တၢင်းသင်ႇသႃႇရႃႇယၢဝ်းၼၢၼ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၼၼ်ႉ တၢၼ်ႇႁဝ်းတေႁဵတ်းလေႃးၵုတ်ႉတရႃႇၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ တႄႇပေႃးႁဝ်းလႆႈမႃး ႁူႉႁၼ်ထိုင် ပွင်ႇၸႅင်ႈလႅင်းသႂ်မႃးယဝ်ႉၼႆၵေႃႈ ဢၵျူဝ်းမၼ်းသူင်ႇၽွၼ်း ဢၵျူဝ်းမၼ်းမႃးတႄႉၵေႃႈ ႁႃတီႈဝႃႈမၼ်းမီး တေႃႇၸူဝ်ႈသုတ်းပၢၼ် တေႃႇထိုင်ၽဝၸၢတ်ႈၼႃႈ ၵမ်းလိုၼ်းသုတ်းမႃး ႁွတ်ႈထိုင်ၼိပ်ႉပၢၼ်ႇတီႈၵတ်းယဵၼ်ၼႆၵေႃႈ တၢၼ်ႇတီႈပွၵ်ႈၶိုၼ်းတၢင်းလင်ၼႆႉ မၼ်းတေဢမ်ႇမီးထႅင်ႈယဝ်ႉၼႆ။ ပေႃးႁဝ်းႁၼ်ၼႆတႄႉ ႁဝ်းၵေႃႈၶႂ်ႈႁဵတ်း ၶိုဝ်းမၼ်းၵေႃႈ ပူၼ်ႉၵႂႃႇႁိုင်ယဝ်ႉယဝ်ႉ တီႈတႄႉတႄႉမၼ်း ၵူၺ်းၵႃႈ မၼ်းၵေႃႈမီးလွင်ႈတၢင်းယုမ်ႇၽွင်ႈ ဢမ်ႇယုမ်ႇၽွင်ႈ မၼ်းလႆႈပဵၼ်ၸိူင်ႉၼႆ။ မိူဝ်ႈမီးလွင်ႈတၢင်းႁႅင်းၸႂ်ၼႆၵေႃႈ ၶႂ်ႈႁဵတ်းယူႇ။ ၵူၺ်းၵႃႈ ပေႃးႁႅင်းၸႂ်တူၵ်းမႃးၼႆၵေႃႈ ဢမ်ႇၶႂ်ႈႁဵတ်းၸိူင်ႉၼႆ။ မၼ်းၵေႃႈပဵၼ်ထုင်းၸၢမ်ႇၶွင်မၼ်းၼႃႇ ၵိလေႇသႃႇၼႆႉ ၵွပ်ႈပိူဝ်ႈဝႃႈ မၼ်းၼမ်လိူဝ်သေ ၵၢၼ်ဢၼ်တႃႇႁဝ်းတေမေႃဝူၼ်ႉဝၢင်းၼၼ်ႉၼႃႇ ၵိလေႇသႃႇၼႆႉ မၼ်းၼမ်လိူဝ် လႄႈၵေႃႈ ဝၼ်းၼၼ်ႉလႄႈ ၵွပ်ႈပိူဝ်ႈမၼ်းၼမ်ၸိူင်ႉၼၼ်လႄႈ ႁဝ်းတေလႆႈမႃးၶႃတူဝ်ၶႃၸႂ် ၼင်ႇႁိုဝ်လႄႈ ၸဵပ်းတေၵိူတ်ႇၶိုၼ်ႈဝႆး ၼင်ႇႁိုဝ်လႄႈ တုၵ်ႉၶၼႆႉ မၼ်းတေၵိူတ်ႇၶိုၼ်ႈဝႆးၼႆ ၸႂ်ႁဝ်းၸင်ႇတေၼိမ်ဝႆး။ ႁဝ်းဢမ်ႇလူဝ်ႇၵႂႃႇႁိူဝ်ႉ တႃႇတေၵႂႃႇသွၵ်ႈႁႃမၼ်း ၸွၵ်းၼႆႉၸဵင်ႇၼႆႉ ၵႂႃႇႁႃထမ်ႈၼႆႉႁူးၼႆႉ ဢမ်ႇလူဝ်ႇၼႃႇ။ ဢၼ်ႁဝ်းၼင်ႈလွၵ်းလၢႆး တီႈႁဝ်းၼင်ႈၼႆႉ တိုတ်ႉမၼ်းမႃးႁႃႁဝ်းတီႈလဵဝ်။ ၶႂ်ႈမႃးၵေႃႈမႃး ႁဝ်းၽွမ်ႉတႃႇတေ ပွႆႇၽႃႈဝၢင်း တေႃႇသူႈၵပ်းမၼ်းလႆႈသေႇသေႇၼႆႉ ၼႆႉမၼ်းပဵၼ်လွၵ်းလၢႆးတီႈ ငၢႆႈ ယဝ်ႉၵေႃႈဝႆး။ ၵူၺ်းၵႃႈ တေလႆႈယိူၼ်ႉဢိတ်းၼိုင်ႈ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈၼႆႉ မၼ်းၵေႃႈတေႁူႉဝႃႈ မၼ်းတေၼမ်။ ၵူၺ်းၵႃႈ မၼ်းၼမ်တၢၼ်ႇႁိုဝ်ၼႆၵေႃႈ မၼ်းမီးဝၼ်းသုတ်းၼင်ႇၵဝ်ႇ။ မၼ်းၵိူတ်ႇၶိုၼ်ႈ တင်ႈယူႇယဝ်ႉ လူႉၵႂႃႇဝႆႉၼင်ႇၵဝ်ႇ။ မိူၼ်ယၢမ်းၼၼ်ႉၼႃႇ မိူၼ်ႁဝ်းပွႆႇလွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇ ပေႃးယၢမ်းမၼ်းသုတ်းၵေႃႈ တူၵ်းၼင်ႇၵဝ်ႇ။ မိူၼ်တႃဝၼ်းၼႃႇ ပေႃးၶိုၼ်ႈၵေႃႈမီးတူၵ်း။ မၼ်းမီးဢၼ်လႂ်တီႈယူႇထႃႇဝရ မၼ်ႈၵိုမ်းလႆႈ။ ပေႃးမီးလွင်ႈတၢင်းယိမ်ႇယမ်ၸိူင်ႉၼႆ မၼ်ႈမၼ်ႈၵိုမ်းၵိုမ်းယဝ်ႉၼႆၸိုင်ၼႆႉ လွင်ႈဢၼ်ဝႃႈယၢပ်ႇၼႆႉ မၼ်းတိုၼ်းဢမ်ႇမီးႁေ။ တေႃႈၼင်ႇၸႂ် တေႃႈၼင်ႇဢၼ်ပၢႆးဝူၼ်ႉႁဝ်းၵေႃႈ ဢမ်ႇလီဝူၼ်ႉ။ လွင်ႈဢၼ်ယၢပ်ႇၼႃႇလူး ၶၢၼ်ၸႂ်ၼႃႇလူးၼႆႉ ယႃႇပေၵႂႃႇဝူၼ်ႉ။ မၼ်းတိုၼ်းႁဵတ်းလႆႈ ဢမ်ႇႁဵတ်းလႆႈ မၼ်းတိုၼ်းမီး။ ပိူၼ်ႈႁဵတ်းလႆႈ ၵဝ်ႁဵတ်းလႆႈ၊ ပိူၼ်ႈၼင်ႈလႆႈ ၵဝ်ၼင်ႈလႆႈ၊ ပိူၼ်ႈယိူၼ်ႉလႆႈ ၵဝ်ယိူၼ်ႉလႆႈၼႆ ဢဝ်ပိူၼ်ႈပဵၼ်ၸႂ်ႁဝ်းဢႃႈ။ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈၼႆ။ ဢၼ်ၼႆႉတႄႉ မၼ်းလီယိူင်ႈယူႇ။ ၵႂႃႇယိူင်ႈဢၼ် ပိူၼ်ႈၽိုၼ်ႉလႆႈ ၵဝ်ၵေႃႈၽိုၼ်ႉလႆႈ ဢၼ်ၼၼ်ႉတႄႉ ဢမ်ႇလီ။ ပိူၼ်ႈလုၵ်ႉလႆႈ ၵဝ်လုၵ်ႉလႆႈ ဢၼ်ၼၼ်ႉတႄႉ ဢမ်ႇလီ။ ယိူင်ႈမဵဝ်းၼၼ်ႉတႄႉ မၼ်းလူဝ်ႇယိူင်ႈတၢင်းၶတ်းၸႂ် တၢင်းယိူၼ်ႉ ဢၼ်ၼႆႉၸင်ႇပဵၼ်လီ။ ႁၼ်ဢၼ်လီၵေႃႈ ယိူင်ႈဢၼ်လီ၊ ဢၼ်လီဢၼ်ယိူၼ်ႉၼႆႉ မၼ်းလီယိူင်ႈ။ ဢမ်ႇၸႂ်ႈဝႃႈ ယိူင်ႈၵႂႃႇၵူႈၸိူဝ်ႉၵူႈလွင်ႈ ဢမ်ႇၸႂ်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉႁဝ်းႁၼ် ၼိုင်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ။ ထမ်းမီးႁၼ် ႁၼ်ၸဵပ်း ထမ်းမီးႁၼ် ႁၼ်တုၵ်ႉၶ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇၼိပ်ႉသၢၼ်ႇ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ ၽုတ်းပွင်ႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်။ ၽုတ်းပွင်ႇမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ်၊ ၽုတ်းပွင်ႇမႃးတီႈၸဵပ်းၼႆၵေႃႈ ဢမ်ႇၸႂ်ႈၸဵပ်းၵဝ်ၼႆ။ ၼႆႉႁဝ်းဝူၼ်ႉၵႂႃႇ တေႃႇထိုင်ၸဵပ်းပေႃးသုတ်း တုၵ်ႉၶပေႃးသုတ်း ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပွင်ႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။